သၢမ် ၼိုင်ႈ။ ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇ ပၼ်ဝႆႉၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႄႉလႄႈလႅဝ်းတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းၵၼ်ၵေႃႈ ပဵၼ်ၼႂ်းဝၼ်း လိူၼ် 3 လွင်ႈ 7 ၶမ်ႈ လၵ်းၼီႈ ပီတႆး 2116 ၼီႈ၊ ပီၶရိတ်ႉ 2022 လိူၼ်ၾႅပ်ႇဝႃႇရီႇ ဝၼ်းထီႉ 22 တူၵ်းမႅၼ်ႈၼႂ်းဝၼ်းဢင်းၵၢၼ်းၼႆၶႃႈ။ မိူဝ်ႈၼႆႉ ႁူပ်ႉထူပ်းၸွမ်းၶႃႈႁဝ်း ယိင်းၶွၼ်ၶမ်းၼႆၶႃႈၼေႃႈ။ ၶႃႈႁဝ်း ၸၢႆးယုမ်ႉၶိူဝ်းၼႆၶႃႈ။ ႁဝ်းၶႃႈသွင်ၵေႃႉပီႈၼွင်ႉၵေႃႈ တေမႃးပဵၼ်ၽူႈၸတ်းလၢႆးၵၢၼ် ယူႇၸွမ်းပီႈၼွင်ႉၶဝ်ၵႂႃႇ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈ ၼႂ်းဝၼ်းမိူဝ်ႈၼႆႉ ၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈဝႃးၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်ႇႁဝ်းၵေႃႈ မီးယူႇလၢႆလၢႆႁူဝ်ၶေႃႈၶႃႈ။ ဝၼ်းမိူဝ်ႈၼႆႉၵေႃႈ ၼင်ႇၼၼ်ၶႃႈဢေႃႈ။ ႁူဝ်ၶေႃႈၶၢဝ်ႇႁဝ်းၶႃႈၵေႃႈ မီးတင်းၼမ်တင်းလၢႆယူႇၶႃႈ ဢၼ်ႁဝ်းၶႃႈလႆႈႁၢင်ႈႁႅၼ်းမႃး တႃႇတေမႃးတေႃႇတႆႇၶႆႈၼႄပၼ်ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ယူႇတီႈၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇပၼ်ႁႅင်း လၢႆးၵၢၼ်ႁဝ်းၶႃႈဝႆႉယူႇၼႆၵေႃႈ တွင်ႈတၵ်ႉဢုပ်ႇလၢတ်ႈၵၼ်ၶဝ်ႈမႃးလႆႈၼႆၶႃႈၼေႃႈ။ ၸဵမ်ဢဝ်ငဝ်းလၢႆးၼႂ်းပိုၼ်ႉတီႈ ဢၼ်တီႈပီႈၼွင်ႉၶဝ် ယူႇသၢင်ႈၵိၼ်သဝ်းၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ဝႆႉၼႆၶႃႈၼေႃႈ။ ၸဵမ်ဢဝ် ၵဵဝ်ႇလူၺ်ႈလွင်ႈ သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵၢၼ်ပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆ လွင်ႈၸုမ်းယၢင်းတၢင်းပဵၼ်ၶူဝ်ႇဝိတ်ႉ ၸႃႉၵႂႃႇ ၶဝ်ၵူႈလွင်ႈလွင်ႈၼႆၶႃႈ ၽိင်ႈၽႃႇလႃႇသီႇၼႆၶႃႈၼေႃႈ ဢုပ်ႇလၢတ်ႈၵၼ်ၶဝ်ႈမႃးလႆႈၼႆၶႃႈ။ ဢေႃႈၶႃႈ ႁူမ်ႈပႃးထႅင်ႈ ငဝ်းလၢႆးၸုမ်းယၢင်းတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼႆႉၼႆၶႃႈၼေႃႈ တီႈတၢင်းမိူင်းႁူမ်ႈတုမ်ၼႆႉၵေႃႈ မိူဝ်ႈဝႃး တိူဝ်းၶိုၼ်ႈယူႇ 900 ၸိူဝ်းၼႆႉၼႆၶႃႈၼေႃႈ ၸမ်ၸမ် ဢေႃႈၶႃႈ 900 ၸိူဝ်းၼႆႉၼႆၶႃႈ။ ဢေႃႈ ၵူၼ်းလူႉသဵင်ႈတၢႆၵေႃႈ ယင်းတိုၵ်ႉမီးယူႇထႅင်ႈမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ် တေဢွၵ်ႇတႃႈပၢႆတၢင်းၸိူဝ်းၼႆႉၵေႃႈ ႁႂ်ႈလႆႈၾၢင်ႉၵၼ်ၶႃႈ ႁႂ်ႈလႆႈသႂ်ႇၽႃႈတူမ်းသူပ်းၼႆၶႃႈၼေႃႈ ၵႆႉသုၵ်ႈလၢင်ႉသီႇမိုဝ်းၸိူဝ်းၼႆႉၼႆၶႃႈ။ ဢေႃႈ ယၢမ်းလဵဝ်ၵေႃႈ မီးပီႈၼွင်ႉၶဝ် ဢုပ်ႇဢူဝ်းမႃး တင်းၼမ်တင်းလၢႆယူႇၼႆၶႃႈၼေႃႈ။ ႁပ်ႉထွမ်ႇယူႇလၢႆလၢႆတီႈၼႆၶႃႈ။ ၵဵင်းမႂ်ႇ ၵုင်းထဵပ်ႈ ၸိူဝ်းၼႆႉၵေႃႈ ႁပ်ႉထွမ်ႇဝႆႉယူႇ တင်းၼမ်တင်းလၢႆၼႆၶႃႈၼေႃႈ။ မြစ်ႉၸီးၼႃး မိူင်းၶၢင်ၼႆႉၵေႃႈ ႁပ်ႉထွမ်ႇယူႇၼႆၶႃႈ။ ယူႇလမ်းပုၼ်း ႁပ်ႉထွမ်ႇယူႇၶႃႈဢေႃႈၼႆၶႃႈၼေႃႈ။ ယူႇတီႈတၢင်း ၼႃးၵႆၼႆၶႃႈ ဢၼ်ၼႆႉၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈၼေႃႈ။ ၼေႇပျီႇတေႃႇ ၸိူဝ်းၼႆႉၵေႃႈ ႁပ်ႉထွမ်ႇဝႆႉၼႆၶႃႈ။ မႂ်ႇသုင်ၶႃႈ မိူင်းၶႄႇ ၾူၼ်မႃးလႆႈ 5 ဝၼ်းယဝ်ႉၼႆၶႃႈၼေႃႈ။ ၵတ်းၼႃႇၶႃႈၼႆၶႃႈၼေႃႈ။ ဢူဝ်ႈ ဢွၼ်ၵၼ်လုမ်းလႃးပၢႆးယူႇလီၼႆၶႃႈၼေႃႈ။ ၾူၼ်ၵေႃႈ တီႈတၢင်းမိူင်းၶႄႇ ၵတ်းၵေႃႈၵတ်းၼႆၶႃႈၼေႃႈ။ ဢေႃႈ ၾူၼ်ၵေႃႈတူၵ်း ၸိူင်ႉၼႆၵေႃႈ ႁႂ်ႈလႆႈလုမ်းလႃးပၢႆးယူႇလီၼႆၶႃႈဢေႃႈ။ ယူႇတီႈတၢင်းတႃႈၶီႈလဵၵ်းၵေႃႈ ႁပ်ႉထွမ်ႇယူႇၼႆၶႃႈဢေႃႈ။ လၢႆလၢႆပိုၼ်ႉတီႈ ႁပ်ႉထွမ်ႇႁဝ်းၶႃႈသွင်ၵေႃႉပီႈၼွင်ႉဝႆႉယူႇၼႆၶႃႈၼေႃႈ။ မိူဝ်ႈၼႆႉႁဝ်းၶႃႈမီးၶၢဝ်ႇငၢဝ်း မိူၼ်ၼင်ႇ မိူဝ်ႈဝႃးၼႆႉၼႆၶႃႈၼေႃႈ။ ဢေႃႈၶႃႈ။ ယူႇတီႈၶွင်ႇသီႇသိုၵ်းမၢၼ်ႈၵေႃႈ လႆႈသုၼ်ႇၶိုၼ်ႈလုမ်းတပ်ႉ တႃႇတြႃး ICJ ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ပဵၼ်တၢင်း မိူဝ်ႈဢွၼ်ၼႃႈ ဢမ်ႇပႆႇလႆႈၶိုၼ်ႈလုမ်းတြႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ သိုၵ်းမၢၼ်ႈတင်း NUG ၵေႃႈ မီးလွင်ႈၶတ်းၸႂ်ၶဵင်ႈၶႅင်ၵၼ် ၼင်ႇႁိုဝ်ပေႃးတေလႆႈၶိုၼ်ႈလုမ်းတြႃးၼႆၶႃႈ။ ဝႆႉၵႃႈ ၵမ်းလိုၼ်းမႃးၵေႃႈ သိုၵ်းမၢၼ်ႈၼႆၶႃႈၼေႃႈ မီးသုၼ်ႇလႆႈၶိုၼ်ႈလုမ်းတြႃးၵႂႃႇၼႆၶႃႈ။ ဢေႃႈၶႃႈ။ ၶွင်ပႃးထႅင်ႈၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ဢၼ်ၸုမ်းသိုၵ်း SSPP ၼၼ်ႉၶႃႈ ဢွၼ်ႁူဝ်သေၵေႃႈ ထူဝ်းၾူင်းၸူး ၵူၼ်းဢၼ်ၸွႆႈထႅမ် ၵူၼ်းပၢႆႈၽေးၼႆၶႃႈၼေႃႈ ၽူႈႁၢပ်ႇထၢမ်းၵၢၼ်ၸေႇတၼႃႇ ဢၼ်ဢမ်ႇႁပ်ႉငိုၼ်းၸွႆႈထႅမ်ၸိူဝ်းၼႆႉၶႃႈဢေႃႈ။ ၽၢႆႇတၢင်း တပ်ႉႁူမ်ႈပွင်း ဢၼ်ၸုမ်းသိုၵ်း SSPP ဢွၼ်ႁူဝ်ၼၼ်ႉၼႆၶႃႈၼေႃႈ ထူဝ်းၾူင်းသေၵေႃႈ လွၵ်ႇငိုတ်ႈၸိူဝ်းၼႆႉၼႆၶႃႈ ႁဵတ်းႁႂ်ႈ ၼႂ်းၵၢၼ်ၸွႆႈထႅမ်ၵူၼ်းပၢႆႈၽေးၸိူဝ်းၼႆႉၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈၵႃႈႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ၶူဝ်းၶွင်ဢၼ်တေၵႂႃႇၸွႆႈထႅမ် ပေႃႈမႄႈၵူၼ်းမိူင်း ဢၼ်လႆႈပၢႆႈၽေးဝႆႉယူႇၸိူဝ်းၼႆႉၵေႃႈ သင်ဝႃႈၵႂႃႇၸွႆႈဝႆႉၼမ်ၼမ် ပေႃးၼႆၸိုင်ၼႆၶႃႈ ၵူဝ်ဝႃႈ ဢမ်ႇမီးလွင်ႈႁူမ်ႇလူမ်ႈသေၵေႃႈ ယူႇတီႈ တပ်ႉႁူမ်ႈပွင်းၶဝ် တေၸၢင်ႈဢဝ်ၵႂႃႇႁိုဝ်ၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်သဵင်ၵၢင်ၸႂ်ၵူၼ်း ဢၼ်ၵႂႃႇၸွႆႈထႅမ်ၵူၼ်းပၢႆႈၽေးၶဝ် ဢမ်ႇပေႃးမီးလွင်ႈႁူမ်ႇလူမ်ႈၸိူဝ်းၼႆႉၼႆၶႃႈဢေႃႈ။ ႁူမ်ႈမႃးထႅင်ႈမိူဝ်ႈၼႆႉၼႆၶႃႈၼေႃႈ မီးပၢင်ၵုမ် PPST ၶႃႈ 24/2022 ၶႃႈဢေႃႈ လႆႈၸတ်းႁဵတ်းၵႂႃႇလူၺ်ႈတၢင်းဢွၼ်ႊလၢႆႊၸိူဝ်းၼႆႉၼႆၶႃႈၼေႃႈ။ တေၸတ်းႁဵတ်းတေႃႇထိုင်မိူဝ်ႈၽုၵ်ႈ ၼႂ်းဝၼ်းထီႉ 23 ၶႃႈဢေႃႈ။ မိူဝ်ႈၽုၵ်ႈမႃးၵေႃႈ တေမီးၶေႃႈပိုၼ်ၽၢဝ်ႇဢွၵ်ႇ ႁူမ်ႈမႃးထႅင်ႈမိူဝ်ႈၼႆႉၼႆၶႃႈၼေႃႈ။ မီးၽႂ်လၢႆလၢႆၶဝ်ႈႁူမ်ႈၼႆၵေႃႈ ႁဝ်းၶႃႈတေမႃးတေႃႇတႆႇၵႂႃႇပၼ်ပီႈၼွင်ႉႁဝ်းၶဝ်ၼႆၶႃႈ။ ဢေႃႈၶႃႈ ၽၢႆႇတၢင်းၶၢဝ်ႇၼႆၶႃႈၼေႃႈ တေမီးၶၢဝ်ႇမိူၼ်ၼင်ႇ သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ။ သိုၵ်းမၢၼ်ႈၼႆၶႃႈ တီႉၺွပ်းၵူၼ်းဢၼ်တီႈဢမ်ႇမီးတၢင်းၽိတ်းသင်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်တီႈတၢင်း ဝဵင်းၽႃၵၢၼ်ႉၼႆၶႃႈ။ ဢၼ်ၼႆႉၵေႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းသေ တီႉၺွပ်းၵူၼ်းတီႈဢမ်ႇမီးတၢင်းၽိတ်းၵႂႃႇၼႆၶႃႈၼေႃႈ။ ႁူမ်ႈပႃးထႅင်ႈ ဢၼ်ၼႆႉၵေႃႈ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႄႈ PDF ၼႆၶႃႈၼေႃႈ ႁူမ်ႈၵၼ်ၶိုၼ်ႈလေႃႇတိုၵ်း တပ်ႉသိုၵ်းမၢၼ်ႈတီႈဝဵင်းပူႇထဝ်ႈၼႆၶႃႈ။ ဢေႃႈၶႃႈ။ ႁူမ်ႈပႃးတင်းဢမေႇရိၵႃႇ ယူးရူပ်ႉၼႆၶႃႈၼေႃႈ ႁူမ်ႈၵၼ်ၶွမ်ႈသပိတ်ႉၸုမ်းလုၵ်ႉၽိုၼ်ႉ ၼႂ်းယူႇၶရဵၼ်းၼႆၶႃႈၼေႃႈ ဢၼ်ရတ်ႉသျႃးႁပ်ႉႁွင်း လွင်ႈလွတ်ႈလႅဝ်းၵွၼ်းၶေႃၼႆၶႃႈ။ ဢၼ်ၼႆႉၵေႃႈ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးယဝ်ႉၵေႃႈ ယႃႇလိုမ်းပိုၼ်ၽႄႈပၼ်ပႃးလၢႆးၵၢၼ်ႁဝ်းၶႃႈပီႈၼွင်ႉၼႆၶႃႈၼေႃႈ။ ၼင်ႇႁိုဝ်ပေႃးတေၵႂႃႇလႆႈၵႆၵႆ ယဝ်ႉၵေႃႈပေႃးလႆႈႁပ်ႉထွမ်ႇၶၢဝ်ႇငၢဝ်းၸိူဝ်းၼႆႉၼႆၶႃႈ။ ပေႃးၼၼ် ႁဝ်းၶႃႈမႃးတူၺ်းၵဵဝ်ႇၵပ်းလူၺ်ႈလွင်ႈ တပ်ႉႁူမ်ႈပွင်း ဢၼ်ၸုမ်းသိုၵ်း SSPP ဢွၼ်ႁူဝ်သေၵေႃႈ လွၵ်ႇငိုတ်ႈ ၽူႈၸွႆႈထႅမ်ၵူၼ်းပၢႆႈၽေး ထိုင်သၢႆၸႂ်ၸိူဝ်းၼႆႉၼႆၶႃႈဢေႃႈ။ တပ်ႉႁူမ်ႈပွင်း ဢၼ်ၸုမ်းသိုၵ်း SSPP ဢွၼ်ႁူဝ်ၼၼ်ႉၶႃႈ ၵပ်းသိုပ်ႇထူဝ်းၽူင်းၸူး ၽူႈႁၢပ်ႇထၢမ်းၵၢၼ်ၸေႇတၼႃႇ ဢၼ်ၸွႆႈထႅမ်ၵူၼ်းပၢႆႈၽေး လွၵ်ႇငိုတ်ႈထိုင်သၢႆၸႂ်ၸိူဝ်းၼႆႉၼႆၶႃႈဢေႃႈ။ ၽူႈၶဝ်ႈၸုမ်းပရႁိတၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႆႉဝႃႈ ၵၢၼ်တႃႇတေၸွႆႈထႅမ်ၵူၼ်းပၢႆႈၽေးၶဝ်ၼႆႉၵေႃႈ မီးလွင်ႈယၢပ်ႇၽိုတ်ႇမႃးယဝ်ႉၶႃႈဢေႃႈၼႆၶႃႈၼေႃႈ။ ယွၼ်ႉဝႃႈမီးလွင်ႈလွၵ်ႇငိုတ်ႈၵူၼ်းႁဝ်းၶႃႈ ထိုင်သၢႆၸႂ်ၼႆၶႃႈဢေႃႈ။ တေဝႃႈဢဝ်ၶူဝ်းၶွင်ၵႂႃႇၸွႆႈထႅမ် ၵႂႃႇဝႆႉတီႈဢွင်ႈပၢႆႈၽေးၼၼ်ႉ တင်းၼမ်တင်းလၢႆၼႆၵေႃႈ ဢမ်ႇဝႆႉဝၢင်းၸႂ်လႆႈ ၵူဝ်ၸုမ်းတပ်ႉႁူမ်ႈပွင်းၶဝ် မႃးဢဝ်ၵႂႃႇသေ ၵူဝ်လႆႈသုမ်းလၢႆလၢႆၼႆၶႃႈဢေႃႈ။ ၽူႈထတ်းသၢင်ၵၢၼ်လုၵ်ႉၽိုၼ်ႉၵေႃႉၼိုင်ႈ လၢတ်ႈၼႄဝႃႈ ပၢင်တိုၵ်းပွၵ်ႈၼႆႉၼႆၶႃႈ ဢမ်ႇၵွမ်ႉၵူၺ်းၸႂ်ပၢင် ဢမ်ႇၸႂ်ႈဝႃႈပဵၼ်ပၢင်တိုၵ်း RCSS တင်း SSPP ၵူၺ်းၼႆၶႃႈ။ မၼ်းပႃးလၢႆမူႇလၢႆၸုမ်းလႄႈ ဢၼ်တေလႆႈၽွၼ်းလီ ၼမ်ႉမႅတ်ႈၼမ်ႉတွၼ်းမၼ်းတႄႉၵေႃႈ ပဵၼ်ၸုမ်းသိုၵ်း ဢၼ်ႁဝ်းၶႃႈႁူႉၵၼ်လီလီယူႇၼႆၶႃႈၼေႃႈ။ ၸုမ်းသိုၵ်းမၢၼ်ႈယိုတ်းဢမ်းၼၢတ်ႈလႄႈ သိုၵ်းဝႃႉ UWSA သေၵေႃႈ ပၢင်တိုၵ်းၼႆႉၼႆၶႃႈ တေလႆႈဝႃႈပဵၼ်ပၢင်တိုၵ်း ဢၼ်ႁဵတ်းႁႂ်ႈမိူင်းတႆး တႅၵ်ႇယၢႆႈၸႅၵ်ႇၽႄ ပဵၼ်လၢႆပွတ်းလၢႆတွၼ်ႈၵႂႃႇၼၼ်ႉယူႇၼႆၶႃႈဢေႃႈ။ မၢင်ၵေႃႉၵေႃႈလၢတ်ႈဝႃႈ တပ်ႉႁူမ်ႈပွင်း ဢၼ်ၸုမ်းသိုၵ်း SSPP ဢွၼ်ႁူဝ်ၼၼ်ႉၼႆၶႃႈ ၶႂ်ႈႁႂ်ႈတပ်ႉသိုၵ်းၸိုင်ႈတႆး RCSS/SSA သုတ်း သုတ်းႁူၼ်ထွႆၵႂႃႇထိုင် ၽၢႆႇၸၢၼ်း သဵၼ်ႈတၢင်းလူင် တူၼ်ႈတီး ႁူဝ်ပူင်း လွႆလႅမ် မွၵ်ႇမၢႆႇ ၼမ်ႉၸၢင် ၸိူဝ်းၼႆႉၼႆၶႃႈဢေႃႈ။ တပ်ႉႁူမ်ႈပွင်း ဢၼ်ၸုမ်းသိုၵ်း SSPP ဢွၼ်ႁူဝ်ၼႆႉၶႃႈ ၸႂ်ႉႁႅင်းသိုၵ်းမွၵ်ႈ 1500 ၵေႃႉသေယဝ်ႉၵေႃႈ ထူဝ်းသိုၵ်းၶဝ်ႈၵႂႃႇၼႂ်းဢိူင်ႇသၼ်ၼဵၼ်း ၸႄႈဝဵင်းပၢင်လူင်လႄႈ ဢမ်ႇၸၢင်ႈႁဵတ်းႁိုဝ်သေ တေပဵၼ်ပၢင်တိုၵ်းမႃးယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈလၢမ်းၶၢတ်ႈဝႆႉၼင်ႇၼႆၼႆၶႃႈ။ ၼႂ်းဝၼ်းထီႉ 20 ပူၼ်ႉမႃးၼႆႉၵူၺ်းၼင်ႇၵဝ်ႇၶႃႈဢေႃႈ တပ်ႉႁူမ်ႈပွင်း ဢၼ်ၸုမ်းသိုၵ်း SSPP ဢွၼ်ႁူဝ်သေ ၸႂ်ႉႁႅင်းသိုၵ်းမွၵ်ႈ 400 ထိုင် 500 ၵေႃႉၼႆႉၼႆၶႃႈ ထူဝ်းသိုၵ်းၶဝ်ႈၵႂႃႇတၢင်းဝၢၼ်ႈမႂ်ႇသုင် ႁိမ်းဝဵင်းလၢႆးၶႃႈၼၼ်ႉၵေႃႈ ၸုမ်းၶဝ် ၶဝ်ႈဢွၵ်ႇတီႈၼႂ်းတပ်ႉသိုၵ်းမၢၼ်ႈ မၢႆတပ်ႉ 515 ယူႇၼႆ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ သိုပ်ႇလၢတ်ႈၼႄဝႆႉၼင်ႇၼႆထႅင်ႈၶႃႈဢေႃႈ။ ၸုမ်းသိုၵ်းႁူမ်ႈပွင်း SSPP ဢၼ်ၸႂ်ႉႁႅင်းသိုၵ်းမွၵ်ႈ 400 ၵေႃႉထိုင် 500 ၵေႃႉၼႆႉၶႃႈ တဵၵ်းၶၢၼ်းၶျေႃးထေႃႇၵႃးၵူၼ်းမိူင်းသေၵေႃႈ မႃးၸွမ်းသဵၼ်ႈတၢင်းလူင် မိူင်းၵိုင် လၢႆးၶႃႈ ၼင်ႇလွတ်ႈလွတ်ႈလႅဝ်းလႅဝ်းလႄႈ ႁွတ်ႈၽႅဝ်မႃးတီႈဝၢၼ်ႈမႂ်ႇသုင် ႁိမ်းဝဵင်းလၢႆးၶႃႈ မိူဝ်ႈၼႂ်းဝၼ်းထီႉ 20 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းႁူဝ်ၶမ်ႈမွၵ်ႈ 5 မူင်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ မႃးၸွမ်းသဵၼ်ႈတၢင်းသၢႆတၢင်း ၼင်ႇလွတ်ႈလွတ်ႈလႅဝ်းလႅဝ်းယူႇၼႆၶႃႈၼေႃႈ သဵၼ်ႈတၢင်းလူင်ၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ ၸုမ်းၶဝ်ၶီႇထေႃႇၶီႇၵႃးသေၵေႃႈ ႁွတ်ႈၽႅဝ်မႃးပဵၼ်ၸုပ်ႈပဵၼ်ၸုပ်ႈၼႆၶႃႈ။ ၶဝ်မႃးလိုဝ်ႈသဝ်းၼႂ်းဝၢင်းၵျွင်းမုၼ်ၸဝ်ႈ ၽၢႆႇတူၵ်းဝၢၼ်ႈမႂ်ႇသုင် ဢၼ်ပႆတၢင်းမႃးၵေႃႈ မီးတင်းၼမ်ယူႇၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၶီႇထေႃႇၶီႇၵႃးၼႆၶႃႈ၊ ၵမ်ႈၽွင်ႈၵေႃႈ ပၢႆတၢင်းမႃး ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၼႆၶႃႈဢေႃႈ။ ၵူၼ်းဝၢၼ်ႈ ဢွၼ်ၵၼ်တူၵ်းၸႂ်ၵူဝ်ႁႄသေၵေႃႈ ဢွၼ်ၵၼ်ပိၵ်ႉၽၵ်းတူႁူးလႅင်း ႁိူၼ်းၽႂ်မၼ်း ၸဵမ်ၸဝ်ႉၸဵမ်ၸဵဝ်းၼႆၶႃႈ။ ယဝ်ႉၵေႃႈ လႆႈႁပ်ႉႁူႉၶၢဝ်ႇထႅင်ႈဝႃႈ သိုၵ်းႁူမ်ႈပွင်း SSPP ဢွၼ်ႁူဝ်ၼၼ်ႉၼႆၶႃႈၼေႃႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈၵႂႃႇတၢင်းဝၢၼ်ႈၼွင်ဢေ ဢၼ်မီးၽၢႆႇတူၵ်းဝဵင်းမိူင်းၼွင် ထႅင်ႈတင်းၼမ်တင်းလၢႆယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈပၢင်တိုၵ်း SSPP လႄႈ RCSS ၼႆႉၶႃႈၼေႃႈ ၵူၼ်းမိူင်းႁဝ်းၶႃႈၵေႃႈ တေလႆႈႁူႉၵၼ် ႁၼ်ၵၼ်ယူႇ ဝႃႈမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တေဢမ်ႇလၢတ်ႈယဝ်ႉၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးသိုပ်ႇတူၺ်း ဢၼ်ပဵၼ်သိုၵ်းမၢၼ်ႈၼႆၶႃႈၼေႃႈ မီးသုၼ်ႇလႆႈၶိုၼ်ႈလုမ်းတြႃး ICJ ၼႆၶႃႈ။ ဢၼ်ၼႆႉၵေႃႈ ယူႇတီႈၸုမ်းသုၼ်ႇလႆႈသုၼ်ႇပဵၼ်လႄႈ NUG ၼႆၶႃႈၼေႃႈ ဢွၼ်ၵၼ်သၢၼ်ၶတ်းၼႆၶႃႈ။ ၵၢၼ်ၶိုၼ်ႈလုမ်းတြႃးၼႆၶႃႈၼေႃႈ တေႃႇသူႈဢမုၵ်ႉၶတိ တီႈလုမ်းတႅပ်းတတ်းတြႃးၵုမ်ႇမိူင်းမိူင်း ICJ ၼၼ်ႉၼႆၶႃႈ ၽၢႆႇသိုၵ်းမၢၼ်ႈမီးသုၼ်ႇလႆႈၶိုၼ်ႈလုမ်းတြႃးၼႆၶႃႈၼေႃႈ တွပ်ႇၵႄႈတုမ်ႉတွပ်ႇၶိုၼ်း တီႈမိူင်းၵမ်ႇပီႇယႃႇၼၼ်ႉၼႆၶႃႈ။ မိူဝ်ႈဝႃးၼႆႉၼႆၶႃႈၼေႃႈ မိူဝ်ႈဝႃးဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင်ႈ 6 ၶမ်ႈ ပီတႆး 2116 ၼီႈ မိူင်းႁူမ်ႈတုမ်လႄႈ မိူင်းၵမ်ႇပီႇယႃႇၼႆၶႃႈၼေႃႈ လႆႈတႄႇၶိုၼ်ႈလုမ်းတြႃး ICJ တီႈဝဵင်းတီႇႁဵၵ်ႉၼႆၶႃႈၼေႃႈ မိူင်းၼႄႇထႃႇလႅၼ်ႇၼႆၶႃႈ။ ဢၼ်ၼၼ်ႉၵေႃႈ ပၢင်ၵုမ်ပွၵ်ႈၼႆႉၼႆၶႃႈၼေႃႈ တေႁဵတ်းယူႇၶၢဝ်းတၢင်း 4 ဝၼ်းၼႆၶႃႈ တေမီးယူႇၶၢဝ်းတၢင်း 4 ဝၼ်း ၼင်ႇႁိုဝ်ပေႃးတေမီးသုၼ်ႇလႆႈၶိုၼ်ႈလုမ်းတြႃး ၼႆၼၼ်ႉၼႆၶႃႈၼေႃႈ သိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ လူင်ပွင်ၸိုင်ႈ NUG ၼႆၶႃႈၼေႃႈ သွင်ၽၢႆႇ လႆႈၶတ်းၸႂ် ၶဵင်ႈၶႅင်ၵၼ်မႃးယူႇတႃႇသေႇၼႆၶႃႈၼေႃႈ။ ထိုင်မႃးဝၼ်းၶိုၼ်ႈလုမ်းတြႃးၼႆၵေႃႈ လိုၼ်းသုတ်းၼႆၶႃႈၼေႃႈ မိူဝ်ႈဝႃးၼႆႉၼႆၵေႃႈ ၽၢႆႇသိုၵ်းမၢၼ်ႈၵေႃႈ လႆႈပဵၼ်ၽၢႆႇလႆႈၶိုၼ်ႈလုမ်းတြႃးၵႂႃႇၼႆၶႃႈ။ ဢၼ်ၼၼ်ႉၵေႃႈ မိူဝ်ႈဢွၼ်တၢင်းၼႆႉၵေႃႈ ၵူႈမိူင်းမိူင်း ပႃးၸဵမ် ၵူၼ်းမိူင်းႁူမ်ႈတုမ်ၼႆၶႃႈၼေႃႈ ဢွၼ်ၵၼ်သူၼ်ၸႂ် ၶေႃႈပၼ်ၶႃႈ ဢွၼ်ၵၼ်သူၼ်ၸႂ် ပၵ်းတႃပႂ်ႉတူၺ်းဝႃႈ လုမ်းတြႃး ICJ ၼႆၶႃႈၼေႃႈ တေပၼ်ၶႂၢင်ႉၸုမ်းလႂ်ၶိုၼ်ႈလုမ်းတြႃးၼႆသေ သင်ဝႃႈ ICJ ပၼ်ၶႂၢင်ႉသိုၵ်းမၢၼ်ႈၶိုၼ်ႈလုမ်းတြႃးၸိုင် မိူၼ်ၵၼ်တင်း UN ၼႆၶႃႈၼေႃႈ မၵ်းမၼ်ႈသိုၵ်းမၢၼ်ႈပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်ပဵၼ်တၢင်းၵၢၼ်ၼႆ ဢွၼ်ၵၼ်မီးၶေႃႈထၢမ်ဝႆႉ မိူၼ်ၼႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ဢွၼ်ၼႃႈ ပႆႇၶိုၼ်ႈလုမ်းတြႃးၼၼ်ႉၼႆၶႃႈၼေႃႈ ႁူဝ်ပဝ်ႈၽူႈတတ်းသိၼ်လုမ်းတြႃး ICJ လၢတ်ႈဝႃႈ လွင်ႈဢၼ်ႁႂ်ႈသိုၵ်းမၢၼ်ႈၶိုၼ်ႈလုမ်းတြႃးပွၵ်ႈၼႆႉၼႆႉၼႆၶႃႈ ဢမ်ႇၸႂ်ႈလႄႈဝႃႈ မၵ်းမၼ်ႈသိုၵ်းမၢၼ်ႈပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်ၼႆၶႃႈၼေႃႈ ၵူၺ်းပၼ်ၶႂၢင်ႉသိုၵ်းမၢၼ်ႈ ပဵၼ်ၽူႈတၢင်တူဝ်ၸိုင်ႈမိူင်းသေ တွပ်ႇၵႄႈ ဢမုၵ်ႉၶတိၵႂႃႇၵူၺ်းၼႆၶႃႈ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉၼႆၶႃႈၼေႃႈ ၸုမ်းလူင်ပွင်ၸိုင်ႈ NUG လႄႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ၸၢဝ်းၶိူဝ်းရူဝ်ႇႁိၼ်ႇၵျႃႇၶဝ်ၼႆၶႃႈၼေႃႈ ၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ တၢင်းၼွၵ်ႈမိူင်း တၢင်းၼွၵ်ႈမုမ်းတြႃးၼႆၶႃႈၼေႃႈ သေသၢၼ်ၶတ်း လုမ်းတြႃး ICJ ဢၼ်ပၼ်ၶႂၢင်ႉသိုၵ်းမၢၼ်ႈၶိုၼ်ႈလုမ်းတြႃး တွပ်ႇၵႄႈဢမုၵ်ႉၶတိၼႆႉၼႆၶႃႈ။ ပၢင်ၶိုၼ်ႈလုမ်းတြႃး မိူဝ်ႈဝႃးၼႆႉၼႆၶႃႈၼေႃႈ ၽူႈတၢင်တူဝ်သိုၵ်းမၢၼ်ႈ ၽွင်းလူင်ၽၢႆႇႁူမ်ႈမိုဝ်းၸွမ်းၼွၵ်ႈမိူင်းၼႆၶႃႈၼေႃႈ ဢူးၵူဝ်ႇၵူဝ်ႇၼၢႆႇၼႆၶႃႈ လႄႈ ၸုမ်းတူဝ်တႅၼ်းႁူမ်ႈပႃးၽူႈတၢင်ၼႃႈ ဢၼ်သိုၵ်းမၢၼ်ႈၸၢင်ႈဝႆႉၼႆၶႃႈၼေႃႈ တႃႇၶိုၼ်ႈလုမ်းတြႃးၶဝ်ၼၼ်ႉၼႆၶႃႈ တႃႇတွပ်ႇၵႄႈ ဢမူႉၶတီး လွင်ႈၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ၽူႈတၢင်ၼႃႈတွပ်ႇၵႄႈၵႂႃႇတီႈလုမ်းတြႃးဝႃႈ ဢမူႉၶတီး လွင်ႈၶႃႈႁႅမ်ၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼႆႉ ၸုမ်းမိူင်း ဢိတ်ႇလၢမ်ႇၼႆၶႃႈၼေႃႈ ဢၼ်ၼႆႉၵေႃႈ ဢၼ်မီးၸိုဝ်ႈဝႃႈ OIC ၼႆၶႃႈၼေႃႈ ယူႇၽၢႆႇလင်မိူင်းၵမ်ႇပီႇယႃႇသေ ဢဝ်တၢင်းၽိတ်းမိူင်းႁူမ်ႈတုမ်လႄႈ ယူႇတီႈလုမ်းတြႃး ICJ ဢမ်ႇထုၵ်ႇလီႁပ်ႉၶၢမ်ႇဢမူႉၶတီးဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၽူႈတၢင်တူဝ်သိုၵ်းမၢၼ်ႈ ဢူးၵူဝ်ႇၵူဝ်ႇၼၢႆႇၼႆၵေႃႈ တွပ်ႇၵႄႈတီႈလုမ်းတြႃးဝႃႈ လွင်ႈဢၼ်ဝႃႈ လုမ်းတြႃး ICJ ဢမ်ႇမီးသုၼ်ႇတႅပ်းတတ်း ၼိူဝ်မိူင်းႁူမ်ႈတုမ်ဢၼ်ဝႃႈၼၼ်ႉၼႆၶႃႈၼေႃႈ ဢမ်ႇၸႂ်ႈလႄႈဝႃႈ ဢမ်ႇမီးၶေႃႈတွပ်ႇ ပုၼ်ႈတႃႇဢမူႉၶတီး ဢၼ်မိူင်းၵမ်ႇပီႇယႃႇ ဢဝ်တၢင်းၽိတ်းၸွႆးတြႃးၼိူဝ်မိူင်းႁူမ်ႈတုမ်ၼႆၶႃႈ။ ပဵၼ်ယွၼ်ႉပိူဝ်ႈယူႇတီႈလူင်ပွင်ၸိုင်ႈ မၼ်းၵေႃႈသိုၵ်းမၢၼ်ႈၼႆၶႃႈၼေႃႈ တိုၼ်းတင်ႈၸႂ် ဢၢၼ်းၵႄႈလိတ်ႈပၼ်ႁႃ လွင်ႈသုၵ်ႉယုင်ႈ တၢင်းမိူင်းရၶႅင်ႇပွတ်းႁွင်ႇဝႆႉႁင်းၵူၺ်းယူႇၼႆၶႃႈ။ ဢၼ်ၼႆႉၵေႃႈ ၽွင်းတူဝ်တႅၼ်းသိုၵ်းမၢၼ်ႈၼႆၶႃႈၼေႃႈ ၶိုၼ်ႈလုမ်းတြႃး တွပ်ႇၵႄႈဢမူႉၶတီးယူႇၼၼ်ႉ ၵူၼ်းမိူင်းႁူမ်ႈတုမ် ဢၼ်မီးဝႆႉတီႈမိူင်းၼႄႇထႃႇလႅၼ်ႇၼႆၶႃႈၼေႃႈ ဢွၼ်ၵၼ်ယိပ်းပၢႆႉ ၼႄၵၢင်ၸႂ်သၢၼ်ၶတ်းတေႃႇသိုၵ်းမၢၼ်ႈယိုတ်းဢမ်းၼၢတ်ႈလႄႈ ၼႄၵၢင်ၸႂ်သၢၼ်ၶတ်းလွင်ႈသိုၵ်းမၢၼ်ႈ လႆႈတႅၼ်းတၢင် မိူင်းႁူမ်ႈတုမ်သေ ၶိုၼ်ႈလုမ်းတြႃးၵႂႃႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ၶိုၼ်ႈလုမ်းတြႃး ICJ မိူဝ်ႈဝႃးၼႆႉၼႆၶႃႈၼေႃႈ ဢၼ်တီႈ လွင်ႈၽဵဝ်ႈမူၺ်ႉ ၶႃႈႁႅမ်ၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼၼ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈၸတ်းႁဵတ်းၵႂႃႇ ၶဝ်ႈတင်း 4 ဝၼ်းၼႆၶႃႈၼေႃႈ။ ဢေႃႈၶႃႈ။ ဝၢႆးမႃးတေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်ၼႆၶႃႈ။ ဢေႃႈ ပီႈၼွင်ႉၶဝ် သင်ဝႃႈၶႂ်ႈႁပ်ႉထွမ်ႇတူၺ်း ဢၼ်တၢင်းလၢႆႉသူတ်းမၼ်းၼႆၵေႃႈ ၶဝ်ႈတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ UN Web TV ၼႆၶႃႈ။ မိူဝ်ႈဝႃးၼႆႉၵေႃႈ ႁဝ်းၶႃႈၵေႃႈလႆႈမွၵ်ႇလၢတ်ႈၵႂႃႇယူႇၼႆၶႃႈၼေႃႈ။ ၶၢဝ်းယၢမ်းတႄႉၵေႃႈ မိူၼ်ၵဝ်ႇၼႆၶႃႈၼေႃႈ။ ၶႃႈ။ ဢေႃႈၶႃႈ ပေႃးၼၼ် ႁဝ်းၶႃႈၶိုၼ်းမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈပၢင်ၵုမ် PPST ၼႆႉဢိတ်းၼိုင်ႈၶႃႈ။ ဢေႃႈ 24/2022 ၼႆၶႃႈ လႆႈတႄႇၸတ်းႁဵတ်းၵႂႃႇမိူဝ်ႈၼႆႉၼႆၶႃႈ။ ဢေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၶႃႈ ၸတ်းႁဵတ်းပၢင်ၵုမ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ပွၵ်ႈၵမ်း 24/2021 လူၺ်ႈလၢႆးတၢင်းဢွၼ်ႊလၢႆႊ ဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဢၼ်ပဵၼ်ယူႇယၢမ်းၽွင်းတေႃႈလဵဝ်ၼႆၶႃႈ။ ပၢင်ၵုမ် PPST 24/2022 ၼႆႉၶႃႈ ၸတ်းႁဵတ်းၵႂႃႇမိူဝ်ႈၼႆႉ ၼႂ်းဝၼ်းထီႉ 22 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းၵၢင်ၼႂ်သေၵေႃႈ တေၸတ်းႁဵတ်းတေႃႇထိုင် မိူဝ်ႈၽုၵ်ႈ ၼႂ်းဝၼ်းထီႉ 23 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉ ၶဝ်ႈတင်း 2 ဝၼ်းၼႆၶႃႈဢေႃႈ။ ပၢင်ၵုမ်ၼႆႉၶႃႈ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပဵၼ်ၸွမ်ႁၢၼ်ပွင်ၶိူဝ်း ယဝ်ႉၵေႃႈ ၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းၼိုင်ႈ RCSS ၸဝ်ႈၸၢႆးလႅင်း တွၵ်ႇတႃႇၸၢႆးဢူး လႄႈ ၸၢႆးၸွမ်ၶိူဝ်း ၸိူဝ်းၼႆႉ ၶဝ်ႈႁူမ်ႈဢုပ်ႇဢူဝ်းၵႂႃႇၸွမ်းၼႆၶႃႈဢေႃႈ။ ၼႂ်းပၢင်ၵုမ်ၼႆႉၶႃႈ တေဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇၵပ်းလူၺ်ႈလွင်ႈ ထတ်းသၢင်ငဝ်းလၢႆးၵၢၼ်မိူင်း ၵၢၼ်သိုၵ်း ၵၢၼ်ငမ်းယဵၼ် ဢၼ်ပဵၼ်ယူႇမီးယူႇ ယၢမ်းၽွင်းတေႃႈလဵဝ်ၼႆၶႃႈ။ လွင်ႈပၢင်ၵုမ်လူင် NCA-S EAO 10 ၸုမ်း ဢၼ်တေၸတ်းႁဵတ်းၼႂ်းလိူၼ်မၢတ်ႉၶျ် ပီ 2022 တၢင်းၼႃႈၼႆႉၼႆၶႃႈဢေႃႈ။ ယဝ်ႉၵေႃႈ လွင်ႈၶွတ်ႇၽွတ်ႈ PPST ၸိူဝ်းၼႆႉပႃးၼႆၶႃႈၼေႃႈ။ ပၢင်ၵုမ် PPST ပွၵ်ႈၵမ်းၼႆႉၶႃႈ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA 10 ၸုမ်းၼၼ်ႉၶႃႈဢေႃႈ ၶဝ်ႈႁူမ်ႈၵႂႃႇတႃႇပႅတ်ႇၸုမ်းသေ သွင်ၸုမ်းၼၼ်ႉတႄႉ ဢၼ်ဢမ်ႇၶဝ်ႈႁူမ်ႈၼၼ်ႉတႄႉၵေႃႈ ပဵၼ်ၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ တႅဝ်းႁူမ်ႈၸိူဝ်ႉၸၢတ်ႈၶႅင် CNF ၼႆၶႃႈ။ သွင်ၸုမ်းၼႆႉ ဢမ်ႇလႆႈၶဝ်ႈႁူမ်ႈၸွမ်းၼႆၶႃႈဢေႃႈ။ ၼၢႆးဢွင်ႇမိၼ်း ၵႅမ်ႁူဝ်ပဝ်ႈပႃႇတီႇမိူင်းမွၼ်းမႂ်ႇ NMSP ပဵၼ်ပႃးႁူဝ်ၼႃႈၸုမ်းၽၢႆႇဢွၼ်ႁူဝ်ၼႃႈၵၢၼ်ငၢၼ်း PPST မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇသေ ၼႂ်းၶေႃႈမွၵ်ႇလၢတ်ႈၶေႃႈၵႂၢမ်းၼႆႉၶႃႈ ၼၢႆးဢွင်ႇမိၼ်း ပႃးဝႆႉဝႃႈ ပၢင်ၵုမ်ၼႂ်းၶၢဝ်းတၢင်း 2 ဝၼ်းၼႆႉၼႆၶႃႈဢေႃႈ ႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်မိူင်း ၵၢၼ်သိုၵ်း လႄႈ ၵၢၼ်ငမ်းယဵၼ် ဢိၵ်ႇလူၺ်ႈၵူႈလွင်ႈလွင်ႈၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ လွင်ႈပၢင်ပွႆးပီၵွၼ်းသႅင် ဝၼ်းမိူင်းႁူမ်ႈတုမ် ၶွပ်ႈတဵမ် 75 ပီ လွင်ႈတပ်ႉသိုၵ်းမၢၼ်ႈၽိတ်ႈမွၵ်ႇ တႃႇတေဢုပ်ႇဢူဝ်းငူပ်ႉငီႉ ၵဵဝ်ႇလူၺ်ႈလွင်ႈၵၢၼ်ငမ်းယဵၼ်ၼႆၶႃႈၼေႃႈ ႁူဝ်ႁႅၵ်ႈလွင်ႈ NUCC ၼႆၶႃႈဢေႃႈ ႁူမ်ႈပႃးတင်း NUCC ၼႆၶႃႈၼေႃႈ ဢွၼ်ႁူဝ်ၸတ်းႁဵတ်းပၢင်ၵုမ်ၺီႇလႃႇၶၢၼ်ႇ လွင်ႈၽွင်းတၢင်ၶိုၵ်ႉတွၼ်းဢႃႇသီႇယၼ်ႇ တေဢွၵ်ႇၶၢဝ်းတၢင်းမႃးမိူင်းႁူမ်ႈတုမ်ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ တမ်းဝၢင်း ၶၵ်ႉၵၢၼ်ငၢၼ်း ဢၼ်တေၵႂႃႇတၢင်းၼႃႈထႅင်ႈၸိူဝ်းၼႆႉယူႇၼႆၶႃႈၼေႃႈ လၢႆလၢႆလွင်ႈယူႇၼႆၶႃႈဢေႃႈ။ ထႅင်ႈၽၢႆႇၼိုင်ႈၵေႃႈ တွၼ်ႈတႃႇလွင်ႈယူႇသၢင်ႈၵိၼ်သဝ်း ပီႈၼွင်ႉပၢႆႈၽေး ဢၼ်လႆႈတုၵ်ႉၶၵိၼ်းၸႂ်ယူႇၵူႈလွင်ႈလွင်ႈ ယွၼ်ႉပၢင်တိုၵ်းၼၼ်ႉၼႆၶႃႈ။ ႁဝ်းၶႃႈတေဢုပ်ႇဢူဝ်းတူၵ်းလူင်းၵၼ် ၼင်ႇႁိုဝ်ပေႃးတေၸၢင်ႈသိုပ်ႇၸွႆႈထႅမ်လႆႈထႅင်ႈသေဢမ်ႇၵႃးၼႆၶႃႈဢေႃႈ။ တႃႇတေၵႄႈလိတ်ႈလွင်ႈၵပ်ႉၵိၼ်းတၢင်းၵၢၼ်မိူင်း ဢၼ်ပဵၼ်ယူႇယၢမ်းၽွင်းတေႃႈလဵဝ်ၼႆၼၼ်ႉၵေႃႈ လုၵ်ႉတီႈ ပၢင်ၵုမ်ဢုပ်ႇဢူဝ်းၵၢၼ်မိူင်း ဢၼ်ၵူႈမူႇၵူႈၸုမ်းၶဝ်ႈပႃးၼၼ်ႉသေ တႃႇၵေႃႇတင်ႈလႆႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇၼၼ်ႉၵေႃႈ ယူႇတီႈ PPST ႁဝ်းၶႃႈ တေၶတ်းၸႂ်ႁဵတ်းသၢင်ႈ ၸွမ်းၼင်ႇပွင်ပဵၼ်လႆႈယူႇၼႆၶႃႈဢေႃႈ။ ယၢမ်းၽွင်းတေႃႈလဵဝ်ၵေႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇ တိတ်းၸပ်းၽႄႈလၢမ်း ၼႂ်းမိူင်းၼွၵ်ႈမိူင်းယဝ်ႉလႄႈ တိုၵ်းသူၼ်းထိုင်ပေႃႈမႄႈၵူၼ်းမိူင်းႁဝ်းၶဝ်တင်းသဵင်ႈ ယဝ်ႉၵေႃႈ ၽူႈဢွၼ်ႁူဝ်ႁဝ်းၶဝ်တင်းသဵင်ႈၼႆၶႃႈ ႁႂ်ႈတူၺ်းထိုင်လုမ်းလႃးပၢႆးယူႇလီ ၶႅမ်ႉလႅပ်ႈလႄႈ ဝႆႉသတိသေ ယူႇသၢင်ႈၵိၼ်သဝ်းၵႂႃႇသေၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ပၢင်ၵုမ်ႁူဝ်ႁႅၵ်ႈဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလွင်ႈ PPST ၼႆၶႃႈၼေႃႈ ၶတ်းၸႂ်ၵႄႈၶႆလွင်ႈမိူင်းႁူမ်ႈတုမ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ဢၼ်လႆႈၵိူတ်ႇၶိုၼ်ႈမႃးလွင်ႈ သိုၵ်းမၢၼ်ႈယိုတ်းဢမ်ႇၼၢတ်ႈသေ ႁဵတ်းႁႂ်ႈဝၢၼ်ႈမိူင်းဢမ်ႇၼိမ်ဢမ်ႇသဝ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ပဵၼ်ပၢင်တိုၵ်းၵၼ် ပေႃးဢမ်ႇယဝ်ႉဢမ်ႇဝၢႆးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၵူႈပႃႈၵူႈၽၢႆႇၼႆၵေႃႈ ဢွၼ်ၵၼ်ၶတ်းၸႂ်ၼႆၶႃႈၼေႃႈ ၼင်ႇႁိုဝ် ပေႃးတေၵႂႃႇလႆႈၶိုၼ်းၼိူဝ်သဵၼ်ႈတၢင်းတီႇမူဝ်ႇၶရေႇသီႇၼၼ်ႉၼႆၵေႃႈ ပိူၼ်ႈၵေႃႈ ဢွၼ်ၵၼ်ၶတ်းၸႂ်ယူႇၼႆၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းမႃးတူၺ်းၶၢဝ်ႇသုၼ်ႇလႆႈသုၼ်ႇပဵၼ်ၼႆၶႃႈၼေႃႈ ဢၼ်ပဵၼ်သိုၵ်းမၢၼ်ႈၼႆၶႃႈ တီႉၺွပ်းၵူၼ်းဢမ်ႇမီးတၢင်းၽိတ်းသၢမ်ၵေႃႉၼႆၶႃႈၼေႃႈ တီႈဝဵင်းၽႃၵၢၼ်ႉၼႆၶႃႈ။ ဢၼ်ၼႆႉၵေႃႈ ၸုမ်းသိုၵ်းမၢၼ်ႈတီႉၺွပ်းၵူၼ်းၸၢႆးသၢမ်ၵေႃႉၼႆၶႃႈၼေႃႈ ဢၼ်ဢမ်ႇမီးတၢင်းၽိတ်းသင် တီႈပွၵ်ႉဢေးတယႃႇ ဝဵင်းၽႃၵၢၼ်ႉ မိူင်းၶၢင်ၼႆၶႃႈ။ မိူဝ်ႈဝႃးၼႆႉၼႆၶႃႈၼေႃႈ ဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင်ႈ 6 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၶမ်ႈ 19 မူင်းၼၼ်ႉၼႆၶႃႈၼေႃႈ ပလိၵ်ႈလႄႈသိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်း ၵူတ်ႇထတ်းသေ ၶဝ်တီႉၺွပ်းၵူၼ်းၸၢႆးသၢမ်ၵေႃႉ ဢၼ်ဢမ်ႇမီးတၢင်းၽိတ်းသင် တီႈၼႂ်းႁိူၼ်းၼႆၶႃႈ။ ဢၼ်ၼႆႉၵေႃႈ တႃႇသွင်ၵေႃႉၼႆၶႃႈၼေႃႈ ပဵၼ်ပေႃႈလုၵ်ႈၵၼ်ၼႆၶႃႈ။ ၵူၼ်းဢၼ်ယူႇၼႂ်းပွၵ်ႉဢေးတယႃႇၵေႃႉၼိုင်ႈၼႆၶႃႈၼေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ KNG ၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ယင်းသိုပ်ႇလၢတ်ႈထႅင်ႈဝႃႈ မိူဝ်ႈဝၼ်းထီႉ 20 လိူၼ်ၾႅပ်ႇဝႃႇရီႇ ပီ 2022 ၼႆၶႃႈၼေႃႈ ယၢမ်းၵၢင်ၶမ်ႈၼၼ်ႉၵေႃႈ ပလိၵ်ႈလႄႈသိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်း တီႈပၢင်သႅင်သေ ၵူတ်ႇထတ်း ၼႂ်းႁိူၼ်းၼႆၶႃႈၼေႃႈ တီႉၺွပ်းၵႂႃႇ ၵူၼ်းမိူင်းၼိုင်ႈၵေႃႉၼႆၶႃႈ ပဵၼ်ၵူၼ်းမႃးၶၢတ်ႈႁိူၼ်းသေ ယူႇသဝ်းဝႆႉၼႂ်းပွၵ်ႉဢေးတယႃႇၼႆၶႃႈ။ ၵူၼ်းၸၢႆးသၢမ်ၵေႃႉ ဢၼ်ထုၵ်ႇတီႉၺွပ်းၵႂႃႇၼၼ်ႉ ပဵၼ် ဢူးဢွင်ႇသူၺ်ႇၼႆၶႃႈၼေႃႈ ၵူဝ်ႇယၢၼ်ႇၼၢႆႇၵျေႃႇၼႆၶႃႈ။ ဢၼ်ၼၼ်ႉၵေႃႈ ထႅင်ႈၵေႃႉၼိုင်ႈၵေႃႈ တေပဵၼ် ၵူဝ်ႇသွင်းၼၢႆႇဢူးၼႆၶႃႈ။ ၶဝ်သၢမ်ၵေႃႉၼႆႉၼႆၶႃႈၼေႃႈ ဢူးဢွင်ႇသူၺ်ႇ လႄႈ ၵူဝ်ႇၼၢႆႇယၢၼ်ႇၵျေႃႇၼႆႉၼႆၶႃႈ။ သွင်ၵေႃႉၼႆႉၼႆၶႃႈၼေႃႈ ပဵၼ်ပေႃႈလုၵ်ႈၵၼ်ၼႆၶႃႈ။ ၶဝ်သၢမ်ၵေႃႉၼႆႉ ပဵၼ်ၵူၼ်းၵႃႉၶၢႆသႅင်ၼႆၶႃႈၼေႃႈ တီႈၼႂ်းပၢင်သႅင်ၼၼ်ႉၼႆၶႃႈ။ ဝၢႆးသေလႆႈထုၵ်ႇတီႉၺွပ်းယဝ်ႉ မီးၶၢဝ်ႇဢွၵ်ႇမႃးဝႃႈ ယွၼ်ႉၵူၼ်းဢၼ်မႃးၶၢတ်ႈယူႇႁိူၼ်း သွင်ၵေႃႉပေႃႈလုၵ်ႈၼၼ်ႉၼႆၶႃႈၼေႃႈ ပူၼ်ႉမႃးသွင်သၢမ်ဝၼ်းၼႆႉၼႆၶႃႈ ထုၵ်ႇၺႃးတီႉၺွပ်းလႆႈ ၶိူင်ႈယိပ်းၵွင်ႈၵၢင်ႇ တီႈဝဵင်းတႃႈလိူဝ်ႇၼႆၶႃႈ။ ၼႆႉၵေႃႈ ၵွပ်ႈဝႃႈ မၼ်းၸၢႆးၼၼ်ႉၼႆၶႃႈၼေႃႈ ယွမ်းလၢတ်ႈ မၼ်းၸၢႆးၼႆၶႃႈၼေႃႈ ႁပ်ႉလၢတ်ႈဢွၵ်ႇ တီႈယူႇမၢႆႁိူၼ်းလႄႈ သွင်ၵေႃႉပေႃႈလုၵ်ႈၼၼ်ႉၼႆၶႃႈ ၸင်ႇလႆႈထုၵ်ႇတီႉၺွပ်းၵႂႃႇပႃးၼႆၶႃႈ။ ဢၼ်ၼၼ်ႉၵေႃႈ ၵဵဝ်ႇလူၺ်ႈလွင်ႈ သုၼ်ႇလႆႈသုၼ်ႇပဵၼ်ၵူၼ်းၼႆၶႃႈၼေႃႈ ဢၼ်တီႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ပူၼ်ႉပႅၼ်လႆႈ ပူၼ်ႉပႅၼ်ၼိူဝ်ၵူၼ်းမိူင်းၼႆၶႃႈ။ ဢေႃႈၶႃႈ လုၵ်ႉတီႈတၢင်းၽႃၵၢၼ်ႉသေ ႁဝ်းၶႃႈမႃးတူၺ်းတီႈတၢင်းဝဵင်းမိူင်းမွၵ်ႇၼႆႉ ဢိတ်းၼိုင်ႈၼင်ႇၵဝ်ႇၶႃႈ။ ဢေႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၼႆၶႃႈၼေႃႈ ႁႅင်းသိုၵ်းမွၵ်ႈ 100 ၼႆၶႃႈ ၺႃးႁၢင်ႈမၢၵ်ႇမူၵ်းတိုၵ်းၼႆႉ မူၵ်းတိုၵ်းၼႆၶႃႈၼေႃႈ။ မိူဝ်ႈၼႆႉ မိူဝ်ႈဝႃးၼႆႉၶႃႈ ၼႂ်းဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 ၼႆၶႃႈ။ ဢေႃႈ ၼႂ်းဝၼ်းလိူၼ် 3 လွင်ႈ 6 ၶမ်ႈ ပီတႆး 2116 ၼီႈ ယၢမ်းၵၢင်ဝၼ်း 12 မူင်းၼႆၶႃႈ။ ဢေႃႈ ၸုမ်းသိုၵ်းမၢၼ်ႈ ငဝ်ႈတပ်ႉဝဵင်းမိူင်းမွၵ်ႇၶႃႈ ဢၼ်ထႅမ်ႁႅင်းသိုၵ်းတူင်ႉၼိုင်ၸွမ်းဝၢၼ်ႈၼွၵ်ႈၼၼ်ႉၼႆၶႃႈၼေႃႈ လႆႈထုၵ်ႇၺႃး ႁၢင်ႈမၢၵ်ႇမူၵ်းတိုၵ်းၼႆၶႃႈ။ ဢေႃႈ ၸုမ်းသိုၵ်းမၢၼ်ႈ ငဝ်ႈတပ်ႉဝဵင်းမိူင်းမွၵ်ႇ တပ်ႉ ၶမယ 437 ၶႃႈ ဢၼ်ထူဝ်းသိုၵ်းၶဝ်ႈတၢင်းဝၢၼ်ႈဝႃႈဝၢမ်းၼႆၶႃႈၼေႃႈ လႆႈထုၵ်ႇၺႃးႁၢင်ႈမၢၵ်ႇမူၵ်းတိုၵ်း တီႈႁိမ်းဝၢၼ်ႈဝႃႈဝၢမ်း လႄႈ ပွၵ်ႉၶႃႈၼၼ်ႉၼႆၶႃႈ။ ဢေႃႈ ပွၵ်ႉၶႃႈၼၼ်ႉ ဢမ်ႇယွမ်းမွၵ်ႈသၢမ်ပွၵ်ႈၼႆၼႆၶႃႈ။ ၵူၼ်းၼႂ်းဝၢၼ်ႈဝႃႈဝၢမ်းၶႃႈ ၵေႃႉၼိုင်ႈလၢတ်ႈၼႄဝႃႈ ၸုမ်းသိုၵ်းမၢၼ်ႈၶဝ် ၺႃးႁၢင်ႈမၢၵ်ႇမုၵ်းတိုၵ်း ယၢမ်းၵၢင်ဝၼ်း မွၵ်ႈ 12 မူင်းၼႆႉၶႃႈဢေႃႈ။ ပဵၼ်ၵႂႃႇယူႇသၢမ်ပွၵ်ႈၼႆႉၶႃႈ။ ၽၢႆႇၸုမ်းသိုၵ်းမၢၼ်ႈ မီးႁႅင်းသိုၵ်းမွၵ်ႈ 100 ပၢႆသေၵေႃႈ ၵဵဝ်ႇလူၺ်ႈလွင်ႈတူၵ်းသုမ်းၼၼ်ႉတႄႉၵေႃႈ ပႆႇလႆႈႁူႉလႄႈ ပဵၼ်ၸုမ်းလႂ်ၵေႃႈ ႁၢင်ႈမၢၵ်ႇမုၵ်းတိုၵ်း ဢၼ်ဝႃႈၼၼ်ႉၵေႃႈ ပႆႇလႆႈႁပ်ႉႁူႉမိူၼ်ၵၼ်ၼႆၶႃႈ။ ၵူၼ်းၼႂ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်ၵူဝ်ႁႄသေၵေႃႈ ဢွၵ်ႇပၢႆႈ တင်းၼမ်တင်းလၢႆၼႆၶႃႈဢေႃႈ။ မိူၼ်ၼင်ႇၼၼ်ၶႃႈ မိူဝ်ႈၼႂ်းဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉၵူၺ်းၼင်ႇၵဝ်ႇၶႃႈဢေႃႈ ၸုမ်းသိုၵ်းမၢၼ်ႈတင်း တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈဝႃႈဝၢမ်းသေၵေႃႈ ၵူၼ်းဢၼ်ယူႇၼႂ်းဝၢၼ်ႈၶႃႈ ယဝ်ႉၵေႃႈ ၵူၼ်းဢၼ်ယူႇၼႂ်းႁိမ်းႁွမ်းဝၢၼ်ႈၸိူဝ်းၼၼ်ႉၵေႃႈ ဢွၼ်ၵၼ်ဢွၵ်ႇပၢႆႈႁႃတီႈလွတ်ႈၽေး တင်းၼမ်တင်းလၢႆယူႇၼႆၶႃႈဢေႃႈ။ ၵူၼ်းၼႂ်းဝဵင်းမိူင်းမွၵ်ႇၵေႃႈ ဢွၼ်ၵၼ်ၵူဝ်ႁႄသေၵေႃႈ ပိၵ်ႉဢိုတ်းႁိူၼ်းယေး ပိၵ်ႉဢိုတ်းၵၢတ်ႇ ၸိူဝ်းၼႆႉပႃးထႅင်ႈလူးၵွၼ်ႇၼႆၶႃႈၼေႃႈ တီႈတၢင်းဝဵင်းမိူင်းမွၵ်ႇၼႆႉၶႃႈ။ ၼႂ်းဝၼ်းထီႉ 18 ၼၼ်ႉၵေႃႈ သိုၵ်းမၢၼ်ႈငဝ်ႈတပ်ႉဝဵင်းမိူင်းမွၵ်ႇၼင်ႇၵဝ်ႇၶႃႈဢေႃႈ တပ်ႉ ၶမရ 437 ပိုတ်းယိုဝ်းၵူၼ်းဝၢၼ်ႈသွင်ၵေႃႉ ယဝ်ႉၵေႃႈ ထိုင်မႃးၼႂ်းဝၼ်းထီႉ 19 ၼႆႉသမ်ႉၼႆၶႃႈၼေႃႈ ထုၵ်ႇၺႃးမၢၵ်ႇတႅၵ်ႇၽၢႆႇၼႃႈ တပ်ႉ ၶမရ 437 ၼႆႉယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၸုမ်းလႂ် ပဵၼ်ၽႂ်ၵေႃႈ မႃးႁၢင်ႈၵၢင်ႇၼႆၵေႃႈ ဢမ်ႇပႆႇလႆႈႁပ်ႉႁူႉၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈမႃးၼႆႉၼႆၵေႃႈ ၵဵဝ်ႇလူၺ်ႈလွင်ႈႁၢင်ႈမၢၵ်ႇၸိူဝ်းၼႆႉၼႆၵေႃႈ တေလႆႈဝႃႈ ၵႆႉၵႆႉမီးၼႆၶႃႈၼေႃႈ။ ဢေႃႈၶႃႈ။ တေယဝ်ႉၵေႃႈ ၵူၼ်းမိူင်းႁဝ်းၵေႃႈ ၵႆႉၵႆႉယဵပ်ႇၺႃးလႄႈ ၽၢႆႇၺႃးယူႇၼႆၶႃႈ။ ၵဵဝ်ႇလူၺ်ႈလွင်ႈၵႂႃႇတႃႈပႆတၢင်းၼႆၵေႃႈ ႁႂ်ႈလႆႈၽၢင်ႉၵၼ်ၽွင်ႈၼႆၶႃႈၼေႃႈ။ ယွၼ်ႉၶၢဝ်းယၢမ်းတေႃႈလဵဝ်ၼႆႉၶႃႈ ၼႂ်းမိူင်းႁူမ်ႈတုမ်ၼႆႉၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ႁဝ်းၶိုၼ်းမႃးသိုပ်ႇတူၺ်း ဢၼ်ပဵၼ် တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႄႈ PDF ၼႆၶႃႈၼေႃႈ ႁူမ်ႈၵၼ်သေ ၶိုၼ်ႈလေႃႇတိုၵ်း တပ်ႉသိုၵ်းမၢၼ်ႈ တီႈဝဵင်းပူႇထဝ်ႈၼႆၶႃႈ။ ဢၼ်ၼႆႉၵေႃႈ KIA လႄႈ PDF ႁူမ်ႈႁွမ်းၵၼ်သေ ၶိုၼ်ႈလေႃႇတိုၵ်း ၸုမ်းသိုၵ်းမၢၼ်ႈ ဢၼ်မီးယူႇတီႈ လွႆသိင်ႇၵၽွမ်ႉၼႆၶႃႈၼေႃႈ ဢၼ်မီးႁိမ်းၸမ်ဝၢၼ်ႈ ဢိၼ်ႇသီႇယၼ်ႇ တီႈဝဵင်းပူႇထဝ်ႈၼၼ်ႉၼႆၶႃႈ။ ဢၼ်ၼႆႉၵေႃႈ တႄႇၸဵမ်မိူဝ်ႈဝၼ်းထီႉ 18 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင် 2 ၶမ်ႈ ပီတႆး 2116 ၼီႈ မီးၵူၼ်းမိူင်း ၼႂ်းပိုၼ်ႉတီႈ ဢိၼ်ႇသီႇယၼ်ႇ ၵေႃႉၼိုင်ႈၼႆၶႃႈၼေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ KNG ၵႂႃႇဝႃႈ တပ်ႉသိုၵ်းၶၢင်ၼႆၶႃႈၼေႃႈ KIA တပ်ႉၸုမ်း 1 တပ်ႉၵွင် 7 လႄႈ PDF ႁူမ်ႈၵၼ်သေ ၶိုၼ်ႈလေႃႇတိုၵ်း ၸုမ်းသိုၵ်းမၢၼ်ႈ ဢၼ်မီးယူႇတီႈ လွႆၵွင်းပျူႇႁႃႇ သိင်ႇၵၽွမ်ႉၼႆၶႃႈၼေႃႈ ဢၼ်မီးႁိမ်းၸမ်ဝၢၼ်ႈ ဢိၼ်ႇသီႇယၼ်ႇၼၼ်ႉလႄႈ ၸင်ႇလႆႈသိုပ်ႇပဵၼ်ပၢင်တိုၵ်းၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈ။ ဢၼ်ၼႆႉၵေႃႈ ယင်းသိုပ်ႇလၢတ်ႈထႅင်ႈဝႃႈ ပၢင်တိုၵ်းၼႆႉၼႆၶႃႈၼေႃႈ တႄႇပဵၼ်မႃး မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2022 သေ တေႃႇထိုင် မိူဝ်ႈဝႃး ဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းၵၢင်ၼႂ် 6 မူင်းထိုင် 10 မူင်းၵေႃႈ လႆႈပဵၼ်ပၢင်တိုၵ်းၵၼ်ပွၵ်ႈၼိုင်ႈၼႆၶႃႈၼေႃႈ။ ယၢမ်းဝၢႆးဝၼ်း 13 မူင်းၼႆၶႃႈ ဢမ်ႇၼၼ် ယၢမ်းၵၢင်ဝၼ်း 1 မူင်းၼႆၶႃႈၼေႃႈ သိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းမႃးလိူဝ်ၵဝ်ႇၼႆၶႃႈ။ ဢၼ်ၼႆႉၵေႃႈ ၽၢႆႇလႂ်တူၵ်းသုမ်း ဢမ်ႇတူၵ်းသုမ်းတႄႉ ဢမ်ႇပႆႇလႆႈႁပ်ႉႁူႉၸွမ်းၼႆၶႃႈ။ ယွၼ်ႉမီးလွင်ႈဢဝ်မၢၵ်ႇလူင် ပိုတ်းယိုဝ်းၵၼ်သေ ၵူၼ်းဝၢၼ်ႈၵေႃႈ ၵူဝ်မၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈလႄႈ ဢွၼ်ၵၼ်ပၢႆႈဢွၵ်ႇဝၢၼ်ႈသေ ႁႃသွၼ်ႈသဝ်း တီႈလွတ်ႈၽေးဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈဢၼ်ပဵၼ်ပၢင်တိုၵ်းၵၼ်ၼႆႉၼႆၶႃႈ ႁၢင်ႇၵႆၵၼ်တင်း ဝၢၼ်ႈယၼ်ႇသီႇယၼ်ႇၼႆၶႃႈၼေႃႈ။ ဢိၼ်ႇသီႇယၼ်ႇၼႆၶႃႈ ၶွင်မၼ်းၶႃႈ ဝၢၼ်ႈဢိၼ်ႇသီႇယၼ်ႇ မွၵ်ႈ 1 လၵ်းၵူၺ်းၼႆၶႃႈ။ ဢၼ်ၼၼ်ႉၵေႃႈ လင်ႁိူၼ်းၵူၼ်းဝၢၼ်ႈ မီးယူႇ 40 ပၢႆလႄႈ ႁူဝ်ၵူၼ်းၼႆၶႃႈၼေႃႈ မီးယူႇ 260 ၸမ်ၸမ်ၼႆၼႆၶႃႈ။ လႆႈသေႃႉပၢႆႈမႅပ်ႈဝႆႉ ၼႂ်းထိူၼ်ႇ ႁိမ်းႁွမ်းဝၢၼ်ႈၸိူဝ်းၼၼ်ႉၼႆၶႃႈၼေႃႈ လႆႈသွင်ဝူင်ႈယဝ်ႉလႄႈ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ၶူဝ်းၶွင်ၸႂ်ႉတိုဝ်း မိူၼ်ၼင်ႇၽႃႈယၢင် တႃႇႁဵတ်းသုမ်ႉႁဵတ်းသွင်းယူႇသဝ်းၼႆၶႃႈ။ ဢၼ်ၼၼ်ႉၵေႃႈ မီးလွင်ႈယၢပ်ႇၽိုတ်ႇဝႆႉတင်းၼမ်ၼႆၶႃႈၼေႃႈ။ ၼႆႉၵေႃႈ ၵူၼ်းမိူင်းၼႂ်းပိုၼ်ႉတီႈၼႆၶႃႈ လၢတ်ႈၼႄတီႈသိုဝ်ႇၶၢဝ်ႇၼင်ႇၼႆၼႆၶႃႈၼေႃႈ။ ၵူၼ်းဝၢၼ်ႈဢၼ်ယူႇသေႃႉပၢႆႈမႅပ်ႈဝႆႉ ယူႇၼႂ်းထိူၼ်ႇၼႆၶႃႈၼေႃႈ ဢၼ်ၸမ်ဝၢၼ်ႈၼၼ်ႉ ၶႂ်ႈပွၵ်ႈၶိုၼ်းႁိူၼ်းယူႇသေတႃႉ ပေႃးၵၢင်ၶမ်ႈမႃးသမ်ႉ သိုၵ်းမၢၼ်ႈထၢင်ႇဝႃႈ သိုၵ်းၶၢင် KIA ၼႆၶႃႈၼေႃႈ မီးၼႂ်းဝၢၼ်ႈသေ ဢဝ်မၢၵ်ႇလူင်ယိုဝ်းၶဝ်ႈ ၼႂ်းဝၢၼ်ႈလႄႈ ယွၼ်ႉၼၼ် ၵူၼ်းဝၢၼ်ႈၶဝ်ၵေႃႈ ဢမ်ႇၸၢင်ႈမိူဝ်းၶိုၼ်းႁိူၼ်းလႆႈၼႆၶႃႈ။ ၵူၼ်းဝၢၼ်ႈၵမ်ႈၽွင်ႈၵေႃႈ မႆႈၸႂ်ဝႃႈ ဝၢၼ်ႈဢၼ်ပဵၼ်ပၢင်တိုၵ်း မိူၼ်ၼင်ႇ ဝၢၼ်ႈဢိၼ်ႇသီႇယၼ်ႇ ဝၢၼ်ႈသွမ်ႇပီႇယၼ်ႇ ဝၢၼ်ႈမုၼ်ႇသေႇယၼ်ႇၼႆၶႃႈၼေႃႈ ဝၢၼ်ႈၽတ်းမႃႇၸိူဝ်းၼႆႉၼႆၶႃႈ ၵူဝ်ပဵၼ်ပၢင်တိုၵ်း ႁၢဝ်ႈႁႅင်းမႃးလိူဝ်ၼႆႉထႅင်ႈၼႆၶႃႈ။ ဢၼ်ၼႆႉၵေႃႈ ၵူၼ်းဝၢၼ်ႈၵေႃႈ ဢွၼ်ၵၼ် မႆႈၸႂ်ၼႆၶႃႈၼေႃႈ။ ၵူဝ်ၽၢႆႇတၢင်းသိုၵ်းၶၢင်လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းႁၢဝ်ႈႁႅင်းမႃးၼိူဝ်ၼႆႉထႅင်ႈၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 20 လိူၼ်ၾႅပ်ႉဝႃႇရီႇ ပီ 2022 ၼၼ်ႉၵေႃႈ ၸုမ်းသိုၵ်းမၢၼ်ႈၼႆၶႃႈၼေႃႈ ဢဝ်ႁိူဝ်းမိၼ်သွင်လမ်းလႄႈ ႁႅင်းၵူၼ်း 100 ၵေႃႉၼႆႉၼႆၶႃႈ သူင်ႇၵႂႃႇတီႈၵွင်းႁိူဝ်းမိၼ် ဝဵင်းပူႇထဝ်ႈသေ ၶိုၼ်းလုၵ်ႉတီႈၵွင်းႁိူဝ်းမိၼ်သမ်ႉၼႆၶႃႈၼေႃႈ သိုၵ်းမၢၼ်ႈဢဝ်ၵႃးႁႃႈလမ်း တေႃႉၵူၼ်းသိုၵ်း ၶဝ်ႈမႃးၼႂ်းဝဵင်းၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈပၢင်တိုၵ်း တီႈတၢင်းဝဵင်းပူႇထဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈပဵၼ်မႃးၶၢဝ်းတၢင်းႁိုင်ယဝ်ႉၼႆၶႃႈ။ ၵူၼ်းဝၢၼ်ႈၵေႃႈ ဢွၼ်ၵၼ်မႆႈၸႂ်ၼႆၶႃႈၼေႃႈ။ ၵူဝ်လႆႈသိုပ်ႇပဵၼ်ပၢင်တိုၵ်းၵၼ် ၶၢဝ်းႁိုင်လႄႈ ႁၢဝ်ႈႁႅင်းမႃးလိူဝ်ၵဝ်ႇၼႆၶႃႈ။ ဢေႃႈၶႃႈ ၵူၼ်းမိူင်းၵေႃႈ ဢွၼ်ၵၼ်လၢႆႈပၢႆႈၽေးယူႇ လၢႆလၢႆၽၢႆႇ လၢႆလၢႆတၢင်းၼႆၶႃႈၼေႃႈ။ ႁူမ်ႈပႃးထႅင်ႈ တၢင်းမိူင်းတႆးႁဝ်းၶႃႈၼႆႉၵေႃႈ လႆႈဢွၼ်ၵၼ်ပၢႆႈၽေးၼႆၶႃႈ။ ဢေႃႈ သင်ဝႃႈပဵၼ်မႃးပၢင်တိုၵ်းသိုၵ်းသိူဝ်ၼႆၶႃႈၼေႃႈ ၵူၼ်းမိူင်းၵူၺ်းၵေႃႈ လႆႈၶၢမ်ႇၽွၼ်းယွၼ်ႉပၢင်တိုၵ်းၼႆၶႃႈဢေႃႈ။ ဢေႃႈၶႃႈ။ ပေႃးၼၼ် ႁဝ်းၶႃႈမႃးတူၺ်းၶႄႇလႄႈဢမေႇရိၵၢၼ်ႇဢိတ်းၼိုင်ႈၼႆၶႃႈၼေႃႈ။ ၶႄႇၵေႃႈလႆႈၶွမ်ႈသပိတ်ႉတေႃႇဢမေႇရိၵၢၼ်ႇ ယွၼ်ႉၶၢႆၶိူင်ႈၵွင်ႈၵၢင်ႇပၼ်ထႆႇဝၢၼ်ႇၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈဝႃးၼႂ်းဝၼ်းထီႉ 21 လိူၼ်ၾႅပ်ႉဝႃႇရီႇ ပီ 2022 ၼႆႉၶႃႈ ၼႂ်းဝၼ်းလိူၼ် 3 လွင်ႈ 6 ၶမ်ႈ ပီတႆး 2116 ၼီႈၼႆႉၶႃႈဢေႃႈ ဝၢင်းဝုၼ်းပိၼ်ႉ ၽူႈၶၢၼ်ပၢၵ်ႇၽၢႆႇၼွၵ်ႈမိူင်း မိူင်းၶႄႇၶႃႈ လၢတ်ႈဝႃႈလႆႈၶွမ်ႈသပိတ်ႉတေႃႇၶွမ်ႇပၼီႇသွင်ဢၼ်ၼႆၶႃႈၼေႃႈ ဢၼ်ပဵၼ်ၶွမ်ႇပၼီႇၶၢႆၶိူင်ႈၵွင်ႈၵၢင်ႇပၼ် ထႆႇဝၢၼ်ႇၼႆၶႃႈဢေႃႈ။ ဢၼ်ႁဵတ်းၼၼ်ၸဝ်ႈၵေႃႈ လႆႈၶွမ်ႈသပိတ်ႉတေႃႇဢမေႇရိၵၢၼ်ႇ လူၺ်ႈၶွမ်ႇပၼီႇၼႆႉၼႆၶႃႈ လႆႈၶၢႆၶိူင်ႈၵွင်ႈၵၢင်ႇပၼ်ထႆႇဝၢၼ်ႇလႄႈ တေလႆႈဝႃႈ ႁူမ်ႈတင်းမူတ်းၵေႃႈ မီးၵႂႃႇသၢမ်ပွၵ်ႈယဝ်ႉၼႆၶႃႈ ဢၼ်လူင်ပွင်ၸိုင်ႈၶႄႇၶဝ်ပၼ်တၢမ်ႇဢမေႇရိၵၢၼ်ႇၼႆၶႃႈၼေႃႈ။ ယင်းသိုပ်ႇလၢတ်ႈပႃးထႅင်ႈဝႃႈ လွင်ႈၶွမ်ႈသပိတ်ႉၼႆႉ ပဵၼ်လွၵ်းလၢႆးတုမ်ႉတွပ်ႇၶႄႇ ဢၼ်မီးတေႃႇၶွမ်ႇပၼီႇ လွၵ်ႉႁိတ်ႉ လႄႈ ၶွမ်ႇပၼီႇ ရီႇထွၼ်ႇ ၼႆၶႃႈ။ မိူဝ်ႈၼႂ်းဝၼ်းထီႉ 7 လိူၼ်ၾႅပ်ႉဝႃႇရီႇ ပီ 2022 ၼၼ်ႉၼႆၶႃႈဢေႃႈ ယွၼ်ႉၶၢႆၶိူင်ႈၵွင်ႈၵၢင်ႇပၼ်တီႈထႆႇဝၢၼ်ႇ ဢၼ်မီးၵႃႈၶၼ်ထိုင် 100 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆသေ ႁဵတ်းႁႂ်ႈတုမ်ႉယွၼ်ႈထိုင်ၽွၼ်းလီ လွင်ႈမၼ်ႈၼိမ်ၸၢဝ်းၶႄႇၼႆၶႃႈဢေႃႈ။ ႁဵတ်းႁႂ်ႈလွင်ႈၸမ်ၸႂ်ၼႂ်းၵႄႈၵၢင်ၶႄႇတင်းဢမေႇရိၵၢၼ်ႇႁၢဝ်ႈႁႅင်း တေႃႇထိုင်လွင်ႈၵတ်းယဵၼ်ၼိမ်ၸၢဝ်းလႄႈ လွင်ႈလွတ်ႈလႅဝ်းၼႂ်းပွတ်းတွၼ်ႈပိုၼ်ႉတီႈၵႅပ်ႈထႆႇဝၢၼ်ႇၼႆၶႃႈ။ ယဝ်ႉၵေႃႈ ယွၼ်ႉၶႄႇတူၺ်းႁၼ်ဝႃႈ ထႆႇဝၢၼ်ႇပဵၼ်ၸႄႈမိူင်းဢၼ်ၸႅၵ်ႇၽႄဢွၵ်ႇၵႂႃႇၵူၺ်းလႄႈ တေလႆႈယွမ်းႁပ်ႉပိူင်တီႇမူဝ်ႇၶရေႇသီႇၶႄႇယဝ်ႉၼႆၶႃႈၼေႃႈ။ လိူဝ်ၼၼ်ႉ ၶႄႇၵေႃႈတေဢမ်ႇၵိုတ်းလိုဝ်ႈပၢႆးဝူၼ်ႉ တႃႇၸႂ်ႉဢဵၼ်ႁႅင်း ႁႂ်ႈထိုင်တီႈယိူင်းမၢႆၼၼ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႄႇၵေႃႈလႆႈလၢတ်ႈမႃးယူႇတႃႇသေႇၼႆၶႃႈၼေႃႈ ဝႃႈထႆႇဝၢၼ်ႇၼႆႉပဵၼ်ၼႂ်းၸႄႈမိူင်းဢွၼ်ႇဢၼ်ၼိုင်ႈ ဢၼ်မီးၼႂ်းၶႄႇၵူၺ်းၼႆၶႃႈဢေႃႈ။ ယွၼ်ႉၼၼ်လႄႈ ၶႄႇၶဝ်ၵေႃႈလႆႈဢွၵ်ႇမႃးၶွမ်ႈသပိတ်ႉတေႃႇဢမေႇရိၵၢၼ်ႇၼႆၶႃႈ။ ၸွမ်းၼင်ႇမၢႆမီႈလွင်ႈၶွမ်ႈသပိတ်ႉသၢၼ်ၶတ်းတေႃႇတၢင်ႇမိူင်း ၶွင်လူင်ပွင်ၸိုင်ႈၶႄႇမီးဝႆႉၼၼ်ႉၼႆၶႃႈၼေႃႈ လႆႈၸႂ်ႉၶၵ်ႉတွၼ်ႈၵၢၼ်တုမ်ႉတွပ်ႇၶိုၼ်း ဢၼ်ဝႃႈပူၼ်ႉပႅၼ်ပၵ်းပိူင် ၶွမ်ႇပၼီႇ ဢၼ်ၶွမ်ႇပၼီႇ လွၵ်ႉႁိတ်ႉ လႄႈ ရီႇထွၼ်ႇ ၼႆၶႃႈ။ တင်းသွင်ဢၼ်ၼႆႉ ပဵၼ်ၶွမ်ႇပၼီႇဢၼ်ၽၢႆႇသိုၵ်းသေၵေႃႈ လႆႈၶဝ်ႈႁူမ်ႈသိုဝ်ႉၶၢႆၶိူင်ႈၵွင်ႈၵၢင်ႇ တင်းဢမေႇရိၵၢၼ်ႇ ထႆႇဝၢၼ်ႇ မႃးၶၢဝ်းႁိုင်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လၢႆးၶွမ်ႈသပိတ်ႉတေႃႇဢမေႇရိၵၢၼ်ႇၼႆၶႃႈဢေႃႈ။ ယင်းလၢတ်ႈပႃးဝႃႈ ၶွမ်ႇပၼီႇဢမေႇရိၵၢၼ်ႇ သွင်ဢၼ်ၼႆႉၼႆၶႃႈ လႆႈထုၵ်ႇမၢႆမီႈၶွမ်ႈသပိတ်ႉ သၢၼ်ၶတ်းတေႃႇတၢင်ႇမိူင်း ဢၼ်ၶႄႇၶဵၼ်တႅမ်ႈမႂ်ႇ မိူဝ်ႈၼႂ်းပီ 2021 ပူၼ်ႉမႃးၼၼ်ႉသေၵေႃႈ တုမ်ႉတွပ်ႇၶိုၼ်းဢမေႇရိၵၢၼ်ႇ ၶွမ်ႈသပိတ်ႉတေႃႇၶႄႇဢွၼ်တၢင်းၼႆၶႃႈၼေႃႈ။ ၶွမ်ႈသပိတ်ႉတေႃႇၵၼ်ၵေႃႈ ၵႂႃႇမႃးမႃးယူႇၼႆၶႃႈၼေႃႈ။ မိူဝ်ႈပူၼ်ႉမႃး ၼႂ်းပီ 2019 လႄႈ ပီ 2020 ၼႆႉၵေႃႈ ၶႄႇယၢမ်ႈလႆႈၶွမ်ႈသပိတ်ႉတေႃႇၶွမ်ႇပၼီႇသွင်ဢၼ်ၼႆႉ မိူၼ်ၵၼ်ယဝ်ႉ ပွၵ်ႈၼိုင်ႈၼင်ႇၵဝ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တီႈလႆႈဝႃႈ တုမ်ႉယွၼ်ႈယူႇလၢႆလၢႆၽၢႆႇၼႆၶႃႈၼေႃႈ။ ၽၢႆႇတၢင်းထႆႇဝၢၼ်ႇၵေႃႈ ႁၢင်ႈႁႅၼ်းၶိူင်ႈၵွင်ႈၵၢင်ႇ ၶိူင်ႈယိပ်းၸိူဝ်းၼႆႉ ၼင်ႇတဵမ်ထူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ထႆႇဝၢၼ်ႇၵေႃႈ ယုမ်ႇယမ်ဝႃႈ ပဵၼ်မိူင်းမိူင်းၼိုင်ႈ ႁင်းၶေႃၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢေႃႈၶႃႈ ၶႄႇသမ်ႉ ဝူၼ်ႉဝႃႈ ႁၼ်ထိုင်လၢတ်ႈဝႃႈ ထႆႇဝၢၼ်ႇၼႆႉ ပဵၼ်ၼႂ်းၸႄႈမိူင်း မိူင်းၼိုင်ႈ ၼႂ်းမိူင်းၶႄႇၵူၺ်းၼႆၶႃႈဢေႃႈ။ ယွၼ်ႉၼၼ်လႄႈ လွင်ႈပၼ်ႁႃၸိူဝ်းၼႆႉၵေႃႈ ၸင်ႇလႆႈၵိူတ်ႇၶိုၼ်ႈမႃးၼႆၶႃႈ။ ဢေႃႈၶႃႈ ႁဝ်းၶႃႈတူၺ်း ဢၼ်တီႈၶႄႇၶွမ်ႈသပိတ်ႉတေႃႇ ၶွမ်ႇပၼီႇဢမေႇရိၵၢၼ်ႇၼၼ်ႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးတူၺ်းတီႈဢမေႇရိၵၢၼ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ယူးရူပ်ႉႁူမ်ႈၵၼ်ၶွမ်ႈသပိတ်ႉ ၸုမ်းလုၵ်ႉၽိုၼ်ႉ ၼႂ်းယူႇၶရဵၼ်းၼႆၶႃႈၼေႃႈ ဢၼ်ရတ်ႉသျႃးႁပ်ႉႁွင်း လွင်ႈလွတ်ႈလႅဝ်းၵွၼ်းၶေႃၼၼ်ႉၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၼႆၶႃႈၼေႃႈ ဝၼ်းထီႉ 21 လိူၼ်ၾႅပ်ႉဝႃႇရီႇ ပီ 2022 ၸွမ်ၸိုင်ႈဢမေႇရိၵၢၼ်ႇၼႆၶႃႈၼေႃႈ ၵျူဝ်းပၢႆႇတႅၼ်ႇ ဢွၵ်ႇၶေႃႈသင်ႇ ႁၢမ်ႈႁႂ်ႈၵူၼ်းၶိူဝ်းဢမေႇရိၵၢၼ်ႇၵူႈၵေႃႉၼႆၶႃႈၼေႃႈ ႁဵတ်းၵၢၼ်ၵႃႉၶၢႆလႄႈ လူင်းတိုၼ်းလၢင်း ၼႂ်းၸႄႈတွၼ်ႈ တူဝ်ႇၼႅတ်ႉသႅတ်ႉ ၼႆႉ ပေႃးယဝ်ႉၵေႃႈ လူႇႁၢၼ်ႇ ၼႆၶႃႈၼေႃႈ ဢၼ်ယူႇၼႂ်းမိူင်းယူႇၶရဵၼ်း ပွတ်းဝၼ်းဢွၵ်ႇ ၼႆၶႃႈၼေႃႈ ဢၼ်ရတ်ႉသျႃးႁပ်ႉႁွင်းမၵ်းမၼ်ႈ လွင်ႈလွတ်ႈလႅဝ်းၵွၼ်းၶေႃၼႆႉ ၼႆၶႃႈ။ ဢၼ်ၼႆႉၵေႃႈ ပၢႆႇတႅၼ်ႇ မီးၶေႃႈသင်ႇဢွၵ်ႇမႃး ဝၢႆးသေ ၸွမ်ၸိုင်ႈရတ်ႉသျႃး ဝလႃႇတီႇမီႇ ပူႇတိၼ်ႇ ၼႆၶႃႈၼေႃႈ ပိုၼ်ၽၢဝ်ႇ သွင်ၸႄႈတွၼ်ႈၼႆႉ မိူင်းရတ်ႉသျႃး ႁပ်ႉႁွင်းဝႃႈ ပဵၼ်မိူင်းလွတ်ႈလႅဝ်းၵွၼ်းၶေႃၵႂႃႇလႄႈ ၽၢတ်ႇဢွၵ်ႇမိူင်းယူႇၶရဵၼ်းယဝ်ႉ ၼႆယူႇ ၼႆၶႃႈ။ လိူဝ်သေၼၼ်ႉ ပူႇတိၼ်ႇ မီးၶေႃႈသင်ႇႁႂ်ႈ တပ်ႉၵႅတ်ႇၶႄရတ်ႉသျႃး ၼႆၶႃႈၼေႃႈ ဢဝ်ဢဵၼ်ႁႅင်းသိုၵ်း ၶဝ်ႈတူင်ႉၼိုင် ၼႂ်းသွင်ၸႄႈတွၼ်ႈၼႆႉလႄႈ ဢၢင်ႈဝႃႈ တႃႇၵုမ်းထိင်းလွင်ႈၵတ်းယဵၼ် ၼႆၶႃႈ။ လွၵ်းလၢႆး ၶွမ်ႇသပိတ်ႉ ဢမေႇရိၵၢၼ်ႇၼၼ်ႉ ၼႆၶႃႈၼေႃႈ ႁၢမ်ႈႁႂ်ႈ ၸၢဝ်းၶိူဝ်းဢမေႇရိၵၢၼ်ႇ ၵူႈၵေႃႉ ဢမ်ႇဝႃႈယူႇတီႈလႂ် ၼႂ်းလုမ်ႈၾႃႉၼႆႉ ၼႆၶႃႈၼေႃႈ ၶဝ်ႈၵႂႃႇလူင်းတိုၼ်းလၢင်း ၼႂ်းသွင်ၸႄႈတွၼ်ႈ ဢၼ်ၽၢတ်ႇဢွၵ်ႇယူႇၶရဵၼ်း လွင်ႈလွတ်ႈလႅဝ်းၵွၼ်းၶေႃ ၼႆႉလႄႈ ႁၢမ်ႈဢဝ်ၶူဝ်းၶွင် ႁိုဝ် ၶိူင်ႈၸႂ်ႉတိုဝ်း တီႈၼႂ်းသွင်ၸႄႈတွၼ်ႈၼႆႉ ဢမ်ႇဝႃႈ သိုဝ်ႉ ၶႂ်ႈဝႃႈ ဢေႃႈၶႃႈ ဢမ်ႇဝႃႈ တၢင်းသိုဝ်ႈ ႁိုဝ် တၢင်းလတ်းၵေႃႈယဝ်ႉ ၼႆၶႃႈၼေႃႈ ယႃႇပေႁႂ်ႈလႆႈဢဝ်ၶူဝ်းၶွင် ၼႂ်းသွင်ၸႄႈတွၼ်ႈၼႆႉ ဢွၵ်ႇမႃးၸႂ်ႉတိုဝ်းလႄႈ မႃးၶၢႆ ၼႆၶႃႈ။ ပေႃးယဝ်ႉၵေႃႈ ၽၢႆႇတၢင်းၸၢတ်ႈၸိုင်ႈလုမ်ႈၾႃႉ UN ၵေႃႈဝႃႈ ရတ်ႉသျႃး လႆႈပူၼ်ႉပႅၼ်ၶဝ်ႈတူင်ႉၼိုင် လႅၼ်လိၼ်လႄႈ ပိူင်တီႇမူဝ်ႇၶရေႇသီႇ ယူႇၶရဵၼ်း ဢၼ်ႁဵတ်းႁႂ်ႈ မီးလွင်ႈတႅၵ်ႇယႅၵ်ႈ ၼႂ်းယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၸၢတ်ႈၸိုင်ႈလုမ်ႈၾႃႉ UN ၶဝ်ၵေႃႈ ဢွၵ်ႇမႃးလၢတ်ႈယူႇ ၼႆၶႃႈ။ ပေႃးယဝ်ႉၵေႃႈ ႁူမ်ႈတုမ်ယူးရူပ်ႉ EU ၼႆၶႃႈၼေႃႈ လၢတ်ႈဝႃႈ လွင်ႈႁဵတ်းသၢင်ႈရတ်ႉသျႃးၼၼ်ႉ ၼႆၶႃႈၼေႃႈ ပူၼ်ႉပႅၼ်ၼိူဝ်လိၵ်ႈႁူမ်ႈမၢႆလႄႈ ၽၢႆႇတၢင်း EU တေတုမ်ႉတွပ်ႇ ၸွမ်းၼင်ႇၶၵ်ႉတွၼ်ႈ ၵၢၼ်ၶွမ်ႇသပိတ်ႉ ဢၼ်ပဵၼ်ၽူႈၵဵဝ်ႇၶွင်ႈၸွမ်း လွင်ႈႁဵတ်းသၢင်ႈ ၽိတ်းမၢႆမီႈ ၼႂ်းၵႄႈမိူင်းတေႃႇမိူင်း ပွၵ်ႈၼႆႉယူႇ ၼႆၶႃႈ။ ဢၼ်ၼႆႉၵေႃႈ EU ၶဝ်ၵေႃႈ ဢွၵ်ႇမႃးတွပ်ႇလၢတ်ႈယူႇ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸွမ်ၽွင်းလူင် ၼႄႇထႃႇလႅၼ်ႇ ၼႆၶႃႈ ပိုတ်ႇလၢတ်ႈထႅင်ႈဝႃႈ EU ၼႆၶႃႈၼေႃႈ ႁၼ်လီၽွမ်ႉၸႂ်ၵၼ်ယဝ်ႉ ဝႃႈတေၸႂ်ႉတိုဝ်းလွၵ်းလၢႆးၶွမ်ႇသပိတ်ႉ ဢၼ်ယိူင်းထိုင်ပဝ်ႉမၢႆၵမ်းသိုဝ်ႈ လူၺ်ႈတေပၼ်တၢမ်ႇတေႃႇ ၽူႈဢၼ်ႁပ်ႉၶၢမ်ႇ ၵၢၼ်ပိုၼ်ၽၢဝ်ႇႁပ်ႉႁွင်း မိူင်းဢၼ်ၽၢတ်ႇဢွၵ်ႇ ယူႇၶရဵၼ်းၼၼ်ႉ ၼႆၶႃႈၼေႃႈ။ ၸွမ်ၽွင်းလူင် မိူင်းဢင်းၵိတ်ႉၵေႃႈ လၢတ်ႈဝႃႈ ရတ်ႉသျႃးပူၼ်ႉပႅၼ်မၢႆမီႈ ၼႂ်းၵႄႈမိူင်းတေႃႇမိူင်း ဢၼ်ႁပ်ႉႁွင်းသွင်ၸႄႈတွၼ်ႈ လုၵ်ႉၽိုၼ်ႉယူႇၶရဵၼ်းၼၼ်ႉ ပိုၼ်ၽၢဝ်ႇလွတ်ႈလႅဝ်းၵွၼ်းၶေႃလႄႈ လႆႈႁွင်ႉႁဵတ်းပၢင်ၵုမ် ၶိုၵ်ႉၶၵ်ႉၵႂႃႇ မိူဝ်ႈၼႆႉ ဝၼ်းထီႉ 22 လိူၼ်ၾႅပ်ႉဝႃႇရီႇ ပီ 2022 ၼႆႉ ၼႆသေ လၢမ်းၶၢတ်ႈဝႃႈ တေပဵၼ်ၵၢၼ်ဢုပ်ႇဢူဝ်းၵၼ် လွင်ႈၶွမ်ႇသပိတ်ႉတေႃႇရတ်ႉသျႃး ဢၼ်တေၸၢင်ႈၸႂ်ႉတိုဝ်းလႆႈ ၵမ်းလဵဝ်ၼၼ်ႉ ၼႆၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းမိူင်းဢေႃႉသတြေးလီးယႃးၵေႃႈ လၢတ်ႈထိုင်လွင်ႈဢၼ်ရတ်ႉသျႃး တႅပ်းတတ်းႁပ်ႉႁွင်းသွင်ၸႄႈတွၼ်ႈ ၼႆၶႃႈၼေႃႈ ပဵၼ်လွင်ႈ လွတ်ႈလႅဝ်းၵွၼ်းၶေႃလႄႈ တေသိုပ်ႇႁဵတ်းသၢင်ႈၵႂႃႇၸွမ်းမိူင်းဢူၺ်းလီသေ ၶွမ်ႇသပိတ်ႉတေႃႇရတ်ႉသျႃးယူႇမိူၼ်ၵၼ် ၼႆၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၶႅၼ်ႇၼေႇတႃႇၵေႃႈ ဢွၵ်ႇမႃးလၢတ်ႈထိုင်မိူၼ်ၵၼ် ၼႆၶႃႈၼေႃႈ တေၶွမ်ႇသပိတ်ႉတေႃႇရတ်ႉသျႃး ၼႂ်းၵၢၼ်ပၢႆးမၢၵ်ႈမီးၼၼ်ႉ မိူၼ်ၵၼ်တင်းမိူင်းဢူၺ်းလီၶဝ် ၸိူဝ်းဢၼ်တေၶွမ်ႇသပိတ်ႉတေႃႇရတ်ႉသျႃးၼၼ်ႉ မိူၼ်ၵၼ် ၼႆၶႃႈ။ ပေႃးယဝ်ႉၵေႃႈ ၽၢႆႇတၢင်းၵျပၢၼ်ႇၵေႃႈ လၢတ်ႈၼႂ်းဝၼ်းမိူဝ်ႈၼႆႉ ၼႆၶႃႈၼေႃႈ ဝၼ်းထီႉ 22 လိူၼ်ၾႅပ်ႉဝႃႇရီႇ ပီ 2022 ဝႃႈ ၵျပၢၼ်ႇၽွမ်ႉ ႁၢင်ႈႁႅၼ်းၶွမ်ႇသပိတ်ႉတေႃႇရတ်ႉသျႃး ၼၵ်းၼႃ လိူဝ်သေဢၼ်ပူၼ်ႉမႃး မိူဝ်ႈပီ 2014 ဝၢႆးသေ ၶရၢႆႇမီးယႃး ၼႆၶႃႈၼေႃႈ ၽၢတ်ႇဢွၵ်ႇယူႇၶရဵၼ်းၼၼ်ႉလႄႈ တေတိူဝ်းလွင်ႈၶၵ်ႉတွၼ်ႈ ၵုမ်းၵမ် ၼႅၼ်ႈၼႃ ယေးငိုၼ်းရတ်ႉသျႃးၼၼ်ႉ ပႃးယူႇ ၼႆၶႃႈ။ ၵဵဝ်ႇလူၺ်ႈလွင်ႈ ရတ်ႉသျႃးႁပ်ႉႁွင်း ၸုမ်းလုၵ်ႉၽိုၼ်ႉ ၼႂ်းယူႇၶရဵၼ်းၼၼ်ႉ လွတ်ႈလႅဝ်းၵွၼ်းၶေႃၼၼ်ႉ ၼႆၶႃႈၼေႃႈ။ ၼႆၵေႃႈ လၢႆလၢႆမိူင်းၼႆၵေႃႈ ဢွၵ်ႇမႃး တေၶွမ်ႇသပိတ်ႉတေႃႇရတ်ႉသျႃးယူႇမိူၼ်ၵၼ် ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ႁႅင်းဢေး ၼႆၶႃႈၼေႃႈ။ ၵၢၼ်သိုၵ်းၵေႃႈလီ ၵၢၼ်မိူင်းၵေႃႈလီ ပၢႆးမၢၵ်ႈမီးၵေႃႈလီ ၼႆၶႃႈၼေႃႈ။ ဢေႃႈ ၸိူင်ႉၼႆၵေႃႈ ပဵၼ်ၽွၼ်းယွၼ်ႈမၼ်းယူႇ ၼႆၶႃႈ။ ဢေႃႈ ပေႃးၼၼ် ႁဝ်းၶႃႈ မႃးတူၺ်းၶိုၼ်း ၵဵဝ်ႇၵပ်းလူၺ်ႈလွင်ႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢိတ်းၼိုင်ႈၶႃႈ။ ဢေႃႈ ဢၼ်ၼႆႉၵေႃႈ ႁဝ်းၶႃႈ ယူႇၸွမ်းမႃး 2 ပီပၢႆပၢႆယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပႆႇႁၢႆလႆႈလႄႈ ႁဝ်းၶႃႈ တေဢဝ်မႃးတေႃႇတႆႇၶႆႈၼႄၵႂႃႇပၼ်ပႃး ပီႈၼွင်ႉၶဝ်ၶႃႈ။ ဢေႃႈ ႁဝ်းၶႃႈ မႃးတူၺ်းတီႈတၢင်းမိူင်းႁူမ်ႈတုမ်ၼႆႉ ဢိတ်းၼိုင်ႈၶႃႈ။ မိူင်းႁူမ်ႈတုမ်ၼႆႉၵေႃႈ တေလႆႈဝႃႈ မိူဝ်ႈဝႃးၼႆႉ တိူဝ်းၶိုၼ်ႈယူႇ တင်းၼမ်တင်းလၢႆ ၼႆၶႃႈၼေႃႈ။ ၸမ်ထိုင် 2000 3000 ၼႆၶႃႈ။ ဢေႃႈ ၸမ်ၸမ် 3000 ၼႆ ၼႆၶႃႈၼေႃႈ။ ၵူၼ်းလူႉသဵင်ႈတၢႆၵေႃႈ တိူဝ်းၶိုၼ်ႈထႅင်ႈ ၸဵတ်းၵေႃႉ ၼႆၶႃႈ။ ယၢမ်းလဵဝ် တူဝ်ၼပ်ႉၵူၼ်းတိတ်းၸပ်း တီႈတၢင်းမိူင်းႁူမ်ႈတုမ်ၼႆႉၵေႃႈ မီးၵႂႃႇထိုင် 500,000 68,564 ၵေႃႉယဝ်ႉၶႃႈဢေႃႈ။ ၵူၼ်းလူႉသဵင်ႈတၢႆၵေႃႈ မီးၼမ်ထိုင် 19,338 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵေႃႈ မီး 524,880 ၵေႃႉၼႆၶႃႈၼေႃႈ တီႈတၢင်းမိူင်းႁူမ်ႈတုမ်ၼႆႉၶႃႈ။ တီႈတၢင်းမိူင်းထႆးၶႃႈဢေႃႈ မိူင်းထႆးမီးၵူၼ်းတိတ်းၸပ်းၼမ်ထိုင် 2,749,561 ၵေႃႉၶႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 22,694 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 2,557,796 ၵေႃႉၶႃႈ။ မိူင်းထီႉၼိုင်ႈၼႂ်းဢႃႇသီႇယၼ်ႇၼႆႉၵေႃႈ တေလႆႈဝႃႈပဵၼ်မိူင်းဢိၼ်ႇတူဝ်ႇၼီးသျႃးၶႃႈဢေႃႈ။ တူဝ်ၼပ်ႉၵူၼ်းတိတ်းၸပ်းၼႆႉ မီးၼမ်ထိုင် 5 လၢၼ်ႉပၢႆယဝ်ႉၶႃႈ၊ 5 လၢၼ်ႉ 2 သႅၼ်ပၢႆယဝ်ႉၶႃႈဢေႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 146,000 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 4,550,000 ပၢႆၶႃႈဢေႃႈ။ မိူင်းထီႉသွင်ပဵၼ်မိူင်းၾိလိပ်ႉပိၼ်းၶႃႈ။ ၾိလိပ်ႉပိၼ်းမီးၵူၼ်းတိတ်းၸပ်းၼမ်ထိုင် 3 လၢၼ်ႉ 6 သႅၼ်ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 5 လၢၼ်ႉ ဢေႃႈ ၶွင်မၼ်းၶႃႈ 55,000 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 3,530,000 ပၢႆၶႃႈဢေႃႈ။ မိူင်းထီႉသၢမ်ပဵၼ်မိူင်းမလေးသျႃးၶႃႈ။ မလေးသျႃးမီးၵူၼ်းတိတ်းၸပ်းၼမ်ထိုင် 3 လၢၼ်ႉ 2 သႅၼ်ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 32,000 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 2,950,000 ပၢႆၶႃႈဢေႃႈ။ ၼႆႉၵေႃႈပဵၼ်ၼႂ်းဢႃႇသီႇယၼ်ႇၼႆၶႃႈၼေႃႈ။ မိူင်းဢၼ်တိတ်းၸပ်းၼမ်လိူဝ်ပိူၼ်ႈၼႂ်းလုမ်ႈၾႃႉသၢမ်ၸိုင်ႈမိူင်းၵေႃႈ မိူင်းထီႉၼိုင်ႈယင်းတိုၵ်ႉပဵၼ်မိူင်းဢမေႇရိၵၢၼ်ႇယူႇၶႃႈ။ ဢမေႇရိၵၢၼ်ႇမီးၵူၼ်းတိတ်းၸပ်းၼမ်ထိုင် 80 လၢၼ်ႉပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 960,000 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 51 လၢၼ်ႉ 9 သႅၼ်ပၢႆၶႃႈဢေႃႈ။ မိူင်းထီႉသွင်ပဵၼ်မိူင်းဢိၼ်းတီးယႃးၶႃႈၼေႃႈ။ ဢိၼ်းတီးယႃးမီးၵူၼ်းတိတ်းၸပ်းၼမ်ထိုင် 42 လၢၼ်ႉ 8 သႅၼ်ပၢႆၶႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 510,000 ပၢႆၶႃႈဢေႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 42 လၢၼ်ႉ 1 သႅၼ်ပၢႆၶႃႈ။ မိူင်းထီႉသၢမ်ပဵၼ်မိူင်းပရႃႇၸီးၶႃႈ။ ပရႃႇၸီးမီးၵူၼ်းတိတ်းၸပ်းၼမ်ထိုင် 28 လၢၼ်ႉ 2 သႅၼ်ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 640,000 ပၢႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 25 လၢၼ်ႉ 2 သႅၼ်ပၢႆၶႃႈဢေႃႈ။ မိူင်းဢမေႇရိၵၢၼ်ႇၼႆႉ ႁူဝ် တူဝ်ၼပ်ႉၵူၼ်းတိတ်းၸပ်းၼႆႉ တိူဝ်းၶိုၼ်ႈထိုင် 80 လၢၼ်ႉပၢႆၼေႃႈၶႃႈၼေႃႈ။ ဢေႃႈၶႃႈ။ တေလႆႈဝႃႈတိတ်းၸပ်းၼမ်တႄႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၸွတ်ႇတူဝ်ႈတၢင်းလုမ်ႈၾႃႉၶႃႈ။ ၸွတ်ႇတူဝ်ႈတၢင်းလုမ်ႈၾႃႉၵေႃႈ တူဝ်ၼပ်ႉၵူၼ်းတိတ်းၸပ်းမီးၵႂႃႇထိုင် 426,470,427 ၵေႃႉၶႃႈဢေႃႈ။ ၵူၼ်းလူႉသဵင်ႈတၢႆမီးၼမ်ထိုင် 5,909,714 ၵေႃႉၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 353,638,738 ၵေႃႉၶႃႈ။ ၼႆႉၵေႃႈပဵၼ်တူဝ်ၼပ်ႉၸွတ်ႇတူဝ်ႈတၢင်းလုမ်ႈၾႃႉ 222 မိူင်းၼႆၶႃႈၼေႃႈ။ ႁဝ်းၶႃႈလႆႈဢဝ်မႃးတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇသေ ၵေႃႈမႃးၾၢၵ်ႇတွၼ်ႈပၼ်ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၸိူဝ်းမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ တေလႆႈဝႃႈ ႁၼ်တိူဝ်းၶိုၼ်ႈယူႇၵူႈဝၼ်းၼႆၶႃႈ။ ဢၼ်ၼႆႉၵေႃႈ သင်ပီႈၼွင်ႉၶဝ် ဢွၵ်ႇတႃႈပႆတၢင်း ဢွၵ်ႇတီႈႁိူၼ်းႁဝ်း ႁိူၼ်းယေးႁဝ်း ဢၼ်ႁဝ်းၶႃႈယူႇသၢင်ႈၵိၼ်သဝ်းၼၼ်ႉၼႆၶႃႈၼေႃႈ။ ႁႂ်ႈလႆႈသႂ်ႇၽႃႈတုမ်ႉသူပ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၵႆႉလၢင်ႉသီမိုဝ်း ဢဝ်ၸဵဝ်းဢႅလ်ႇၵေႃႇႁေႃးၼႆၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေၵၢင်းယႃၼၼ်ႉၼႆၶႃႈၼေႃႈ။ ႁဝ်းၶႃႈဢွၼ်ၵၼ်ႁႄႉဝႆႉလူင်ႈၼႃႈၼႆၶႃႈၼေႃႈ မိူဝ်ႈႁဝ်းၶႃႈပႆႇတိတ်းၸပ်းၼၼ်ႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈ ၶိုၼ်းမႃးသိုပ်ႇတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း ၶၼ်ၼမ်ႉမၼ်းၸၢၵ်ႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶၼ်ၶမ်းၶွၵ်ႉ တီႈတႃႈၵုင်ႈၼႆၶႃႈၼေႃႈ 1 ၵႅပ်ႈလႂ် တေမီးယူႇ 1,903,000 ပျႃးၼႆၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ တေလႆႈဝႃႈ ၶၼ်ၶမ်းၶိုၼ်ႈယူႇ 6,000 ပျႃးၼႆၶႃႈ။ ဢေႃႈၶႃႈ ႁဝ်းၶႃႈ ၶိုၼ်းမႃးသိုပ်ႇတူၺ်း ၶၼ်လႅၵ်ႈငိုၼ်းၼႆၶႃႈၼေႃႈ။ ငိုၼ်းဢမေႇရိၵၢၼ်ႇ 1 တေႃႇလႃႇလႂ် လႅၵ်ႈလႆႈငိုၼ်းမၢၼ်ႈ 1,785 ပျႃးၼႆၶႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇလႂ် လႅၵ်ႈလႆႈငိုၼ်းမၢၼ်ႈ 2,000 ပျႃးၼႆၶႃႈၼေႃႈ။ ငိုၼ်းသိင်ႇၵႃႇပူဝ်ႇၶႃႈ 1 တေႃႇလႃႇလႂ် လႅၵ်ႈလႆႈငိုၼ်းမၢၼ်ႈ 1,323 ပျႃးၼႆၶႃႈ။ ငိုၼ်းမလေးသျႃးၶႃႈ 1 ရိင်းၵိတ်ႉလႂ် လႅၵ်ႈလႆႈငိုၼ်းမၢၼ်ႈ 426 ပျႃးၼႆၶႃႈ။ ငိုၼ်းၶႄႇယွၼ်ႇၶႃႈ 1 ယွၼ်ႇလႂ် လႅၵ်ႈလႆႈငိုၼ်းမၢၼ်ႈ 281 ပျႃးၼႆၶႃႈ။ ငိုၼ်းထႆးပၢတ်ႇၶႃႈ 1 ပၢတ်ႇလႂ် လႅၵ်ႈလႆႈငိုၼ်းမၢၼ်ႈ 55 ပျႃးၼႆၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ၶၼ်လႅၵ်ႈငိုၼ်းၼႆၶႃႈၼေႃႈ။ ႁဝ်းၶႃႈၶိုၼ်းမႃးတူၺ်းၶၼ်ၼမ်ႉမၼ်းၸၢၵ်ႈၼႆၶႃႈ။ ၼမ်ႉမၼ်းၸၢၵ်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ၼမ်ႉမၼ်းတီႇၸႄႇယူဝ်းယူဝ်းၼႆၶႃႈ 1 လီႇတႃႇလႂ် တေမီးယူႇ 1,655 ပျႃးၼႆၶႃႈ။ တီႇၸႄႇပရီႇမီႇယမ်ႇၼႆၶႃႈၼေႃႈ 1 လီႇတႃႇလႂ် တေမီးယူႇ 1,675 ပျႃးၼႆၶႃႈ။ ဢေႃႈၶႃႈ ၼမ်ႉမၼ်းထၢတ်ႈသီႇ ဢွပ်ႉတဵင်း 92 ၼႆၶႃႈၼေႃႈ 1 လီႇတႃႇလႂ် တေမီးယူႇ 1675 ပျႃးၼႆၶႃႈ။ ထၢတ်ႈသီႇ ဢွပ်ႉတဵၼ်း 95 ၼႆၶႃႈၼေႃႈ 1 လီႇတႃႇလႂ် တေမီးယူႇ 1730 ပျႃးၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၶၼ်ၼမ်ႉမၼ်းၸၢၵ်ႈ ၶၼ်လႅၵ်ႈငိုၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶၼ်ၶမ်းတွၼ်ႈတႃႇ ၼႂ်းဝၼ်းဢင်းၵၢၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ယုမ်ႇယမ်ဝႃႈ တေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉယူႇၼႆၶႃႈၼေႃႈ။ ဢေႃႈၶႃႈ။ ၶၢဝ်ႇငၢဝ်းၶႃႈ သွင်ၵေႃႉပီႈၼွင်ႉတႄႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇတီႈၼႆႈယဝ်ႉၼႆၶႃႈ။ ပေႃးၼၼ် ႁဝ်းၶႃႈၶိုၼ်းမႃးတူၺ်းဝႃႈ ပီႈၼွင်ႉၶဝ် ယူႇၼႂ်းပိုၼ်ႉတီႈလႂ်သေ ႁပ်ႉထွမ်ႇႁဝ်းၶႃႈဝႆႉယူႇၼႆၶႃႈၼေႃႈ။ ယူႇလၢႆတီႈလၢႆတၢင်းၼႆၶႃႈ။ ဢေႃႈ ယိၼ်းၸူမ်းတီႈၶဝ်မႃးႁပ်ႉထွမ်ႇၶႃႈ။ ဢေႃႈ ႁူမ်ႈပႃးတင်း ၸဝ်ႈသြႃႇႁဝ်းၶႃႈ သုၶမ်း လႃႈသဵဝ်ႈၶႃႈ။ ဢေႃႈ မွၵ်ႇလၢတ်ႈမႃးဝႃႈ မႂ်ႇသုင် ၼွင်ႉယိင်းၼွင်ႉၸၢႆးတင်းသွင် ႁႂ်ႈမီးလွင်ႈတူဝ်ၸႂ်ၵတ်းယဵၼ် လွတ်ႈၽေးၶဵၼ်သေၵမ်းၼႆၶႃႈ။ ဢေႃႈ ယူႇတီႈၽွင်းဢွၵ်ႇၶၢဝ်းတၢင်း ပွတ်းၸၢၼ်းသေၵေႃႈ ႁပ်ႉထွမ်ႇပၼ်ႁႅင်းဝႆႉယူႇၼႆၶႃႈၼေႃႈ။ ယိၼ်းၸူမ်းတီႈၶဝ်မႃးႁပ်ႉထွမ်ႇႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈ ယဝ်ႉၵေႃႈ ယူႇတီႈတၢင်းလၢႆးၶႃႈ ပၢင်လူင် ၸိူဝ်းၼႆႉၵေႃႈ ႁပ်ႉထွမ်ႇယူႇၼႆၶႃႈၼေႃႈ။ ၵုင်းထဵပ်ႈၵေႃႈ ႁပ်ႉထွမ်ႇယူႇၼႆၶႃႈ။ ဢေႃႈ ၵူတ်ႉၶၢႆၵေႃႈ ႁပ်ႉထွမ်ႇယူႇၼႆၶႃႈ။ မႂ်ႇသုင်ၶႃႈ ပီႈတင်းသွင် ပၼ်ႁႅင်းယူႇၵူႈဝၼ်းၶႃႈ။ ၵုင်းထဵပ်ႈထွမ်ႇယူႇၼႆၶႃႈၼေႃႈ။ ၵဵင်းမႂ်ႇ ၸိူဝ်းၼႆႉၵေႃႈ ႁပ်ႉထွမ်ႇယူႇၼႆၶႃႈ။ ဢေႃႈ လၢႆတီႈလၢႆတၢင်း ႁပ်ႉထွမ်ႇႁဝ်းၶႃႈဝႆႉယူႇၼႆၶႃႈၼေႃႈ။ ယိၼ်းၸူမ်းတီႈၶဝ်မႃးႁပ်ႉထွမ်ႇၼႆၶႃႈ။ ယဝ်ႉၵေႃႈ ၵုၼ်ႁဵင်ၵေႃႈ ပၼ်ႁႅင်းဝႆႉယူႇၼႆၶႃႈ။ ဢေႃႈ မႂ်ႇသုင်ၶႃႈ မိူင်းၵိုင် ႁပ်ႉထွမ်ႇယူႇၼႆၶႃႈၼေႃႈ။ ပၼ်ႁႅင်းဝႆႉယူႇၼႆၶႃႈ။ ဢေႃႈ ပီႈတင်းသွင် မႂ်ႇသုင်ၶႃႈ ယူႇထုင်ႉယိူင်းပၢင်လူင်ၼႆႉ ပဵၼ် ၽၢႆႇတၢင်းထုင်ႉယိူင်းပၢင်လူင်ၼႆႉ ပဵၼ်ႁိုဝ်ၽွင်ႈၶႃႈၼေႃႈ ပီႈတင်းသွင်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ႁဝ်းၶႃႈ ပႆႇလႆႈႁပ်ႉႁူႉၶၢဝ်ႇငၢဝ်း ၼင်ႇတႄႉတေႃႈၼႆၶႃႈၼေႃႈ။ ႁဝ်းၶႃႈ တေမႃးတွပ်ႇပၼ်ပီႈၼွင်ႉၶဝ်ယူႇၼႆၶႃႈ။ ဢေႃႈ သင်ဝႃႈ ပီႈၼွင်ႉၶဝ် ယူႇၼႂ်းပိုၼ်ႉတီႈ ဢၼ်ႁပ်ႉႁူႉဝႃႈ ငဝ်းလၢႆးတီႈတၢင်းပၢင်လူင်ၼႆႉ ပဵၼ်ႁိုဝ်ၼႆၵေႃႈ မွၵ်ႇလၢတ်ႈမႃးလႆႈယူႇၼႆၶႃႈၼေႃႈ။ မိူဝ်ႈၵႆႈ ႁဝ်းၶႃႈ ယင်းလၢတ်ႈၵႂႃႇယူႇဝႃႈ တီႈတၢင်းသၼ်ယဵၼ်းပၢင်လူင်ၼႆႉၵေႃႈ ယူႇတီႈ SSPP ၶဝ်ၵေႃႈ ၽိူမ်ႉထႅမ်ႁႅင်းသိုၵ်းယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ။ မႂ်ႇသုင်ၶႃႈ ပီႈတင်းသွင်ၼႆၶႃႈ။ ဢေႃႈ ႁပ်ႉထွမ်ႇဝႆႉယူႇ ၼမ်ႉလၢၼ်ႈ ၸိူဝ်းၼႆႉၵေႃႈ ႁပ်ႉထွမ်ႇၼႆၶႃႈၼေႃႈ။ ၵျွၵ်ႉမႄး ၸိူဝ်းၼႆႉၵေႃႈ ႁပ်ႉထွမ်ႇယူႇၼႆၶႃႈ။ ဢေႃႈ မူႇၸေႊၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ယိၼ်းၸူမ်းတီႈၶဝ်မႃးႁပ်ႉထွမ်ႇႁဝ်းၶႃႈ သွင်ၵေႃႉပီႈၼွင်ႉၼႆၶႃႈ။ ဢေႃႈ မိူဝ်ႈၽုၵ်ႈမႃး ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈ ၼႂ်းလၢႆးၵၢၼ် ထီႇဝီႇဢွၼ်ႇလၢႆး ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ယွၼ်းသူးပၼ် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ် မၢၵ်ႈမီးလီပဵၼ် ၵၢင်လွတ်ႈတၢင်းပဵၼ် ၵူႈသမ်ႇသႅၼ်းပိူင်သေၵမ်းၼႆၶႃႈ။ ႁဝ်းၶႃႈ တေယွၼ်းၽၢတ်ႇယၢၼ်ၵႂႃႇၵွၼ်ႇၼႆၶႃႈ။ မႂ်ႇသုင်ၶႃႈ။